ႁွတ်ႈသူႇထိုင်မႃး ပီသႃႇသၼႃႇပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈ 2569 ဝႃႇ၊ ပီတႆး 2120 ၼီႈ၊ ပီၵေႃးၸႃႇ 1388 ၼီႈ၊ မႅၼ်ႈတီႈလိူၼ် 6 မႂ်ႇ 7 ၶမ်ႈ၊ ပီၶရိတ်ႉ 2026 လိူၼ်ဢေႇပီႇ 22 ဝၼ်း။ မိူဝ်ႈတၼ်းဝၼ်းမိူဝ်ႈၼႆႉ ဢိင်ဢဝ်ပၢင်တြႃး ဝိပသ်သၼႃႇ ဢူးမုၼ်ထမ်း ႁူမ်ႈသႃႇ ၶၢဝ်းတၢင်း 10 ဝၼ်း ပွၵ်ႈၵမ်း 29 ဢၼ်ပဵၼ်တူၼ်ၶူး ၵျေးၸူးသြႃႇၸဝ်ႈ ၸဝ်ႈသြႃႇသုၶမ်း ဢွၼ်ႁူဝ်ၼမ်းၼႃႈ ၽိုတ်ႇၽုၺ်ႇဝႆႉတီႈပၢင်တြႃး ၵျွင်းၶမ်းတႃႈပူၵ်ႇၼႆႉ ၼႆၵေႃႈ ၶိုၼ်းတူၵ်းပုၼ်ႈၽွၼ်းႁဝ်းၸဝ်ႈ ၸဝ်ႈၶူးသၼ်တိမႃႇ ၵျွင်းသီရိၼွင်ၶမ်း ဝဵင်းၼွင်ၶဵဝ် တေလႆႈမႃး သပ်းလႅင်းႁဵတ်းပဵၼ်ထမ်ႇမတႃႇၼ ဝႃႈၼင်ႇၼႆလႄႈ ႁူဝ်ၶေႃႈတြႃး ဢၼ်တေႁဵတ်းပဵၼ်ထမ်ႇမတႃႇၼ မိူဝ်ႈတၼ်းဝၼ်းၼႆႉ ပုၵ်ႉၵူဝ်ႇလူၺ်းၼမ်ႉ ၸဵတ်းမဵဝ်းၼႆၵေႃႈဝႃႈ ၸဵတ်းၵေႃႉၼႆၵေႃႈလႆႈၼေႃႈ၊ ဝႃႈ ပုၵ်ႉၵူဝ်ႇလူၺ်းၼမ်ႉ ၸဵတ်းၵေႃႉၼႆၼေႃႈ။ ႁႂ်ႈမၼ်းတွင်းငၢႆႈ ဢဝ်ၵႂၢမ်းတႆးၵူၺ်းၼေႃႈ။ ဢဝ်ၵႂၢမ်းပႃႇလိတႄႉဝႃႈ ဢုတၵုပမႃႇသုတ်ႈၼႃႇ။ ဢၼ်ၼႆႉ ၸဝ်ႈသြႃႇမႁႃႇၵၼ်ႇတႃႇယုင်ႇၶမ်း ၶိုၼ်းတႅမ်ႈဝႆႉ ႁၢင်ႈၶိူင်ႈဝႆႉ ၸဝ်ႈၵေႃႈ ၶိုၼ်းမႃးဢဝ်ႁဵတ်းပဵၼ်ထမ်ႇမတႃႇၼၼေႃႈ။ မၼ်းၸဝ်ႈႁေႃးဝႆႉၸိူင်ႉဝႃႈ တႅမ်ႈဝႆႉၸိူင်ႉႁိုဝ်လႃႇၼႆ ၵႃႇမေႇသၼ်ႇတႃႇ ၼပတၼ်ႇတိ ၼိပ်ႉပႃႇၼင်ႇ ၵႃႇမမၼ်ႇတရေႇ တတ်ႉတမႃႇႁိ ဢတ်ႉတၼေႃး သၼ်ႇတႃႇ ၶိပ်ႉပမေႇဝ ဝိတေႃးတယေႇ ၼႆ။ ၵႂၢမ်းလွႆမၼ်းၽၢႆႇတႆး ၵႃႇမေႇသၼ်ႇတၼ်ႇ ဢၼ်ပဵၼ်ထိူၼ်ႇလူင် မီးတုမ်ယုမ်းၶိူဝ်း ယုၵ်းယၵ်း ဢႃႇယုင်ႇၵမ်ႇမၵုင်ႇႁႃႈပႃး ဢိုတ်းႁႄႉႁူမ်ႇတူမ်ႈဝႆႉ လၢႆလၢႆထပ်းၼႃႇလႄႈ ၵႃႇမမၼ်ႇတရေႇ ယွၼ်ႉယူႇတီႈၼႂ်းၵႄႈထိူၼ်ႇ ယုမ်းၶိူဝ်းၵိလေႇသႃႇ ဝတ်ႉထု ဢႃႇယုင်ႇၵမ်ႇမၵုင်ႇႁႃႈပႃးၸိူဝ်းၼႆႉသေလႄႈ ၼိပ်ႉပၢၼ်ႇၼၼ်ႉ တီႈလီငိမ်းဢေး လွတ်ႈၽေးၼိပ်ႉပၢၼ်ႇ တီႈၵတ်းယဵၼ် ဢၼ်ပဵၼ်ၵုၼ်လူင်ၼိပ်ႉပၢၼ်ႇၼၼ်ႉ ၼပတၼ်ႇတိ ယွၼ်ႉဢမ်ႇတီႇဢမ်ႇၽဵဝ်ႈ ဢမ်ႇပၢၵ်ႈပႅတ်ႈလႄႈ သင်ဢမ်ႇလႆႈႁၼ်ယဝ်ႉ။ ယႃႉၽဵဝ်ႈပႅတ်ႈ ၶၢဝ်းယၢမ်းသေ ဝိတေႃးတယေႇ ထုၵ်ႇလီ တီႇၽဵဝ်ႈ ၽွၵ်ႈယႃႉၽွၵ်ႈပၢၵ်ႈ တၢင်းထိူၼ်ႇၶိူဝ်းယုမ်းၼမ် တိုမ်တၼ်လပ်းသိင်ႇၸိူဝ်းၼႆႉသေလႄႈ ၽဵဝ်ႈတီႇ ႁႂ်ႈလႅင်း ပၢင်ႇတီႈ ႁႂ်ႈၽဵဝ်ႈၵႂႃႇတီႈလႅင်း ၵူႈၽႂ်မၼ်းယဝ်ႉၼႃႇ။ ဢၼ်ပဵၼ်ထိူၼ်ႇလူင် ယုမ်းတုမ် ယုမ်းၶိူဝ်း ယုၵ်းယၵ်း ဢႃႇယုင်ႇၵမ်ႇမၵုင်ႇႁႃႈပႃး ဢိုတ်းႁႄႉႁူမ်ႇတူမ်ႈဝႆႉ လၢႆလၢႆထပ်းၼႃႇလႄႈ ၼႆသင် ယွၼ်ႉလႆႈယူႇတီႈၼႂ်းၵႄႈထိူၼ်ႇ ယုမ်းၶိူဝ်းၵိလေႇသႃႇ ဝတ်ႉထု ဢႃႇယုင်ႇၵမ်ႇမၵုင်ႇႁႃႈပႃးၼႆႉ တီႈလီငိမ်းဢေး လွတ်ႈၽေးၼိပ်ႉပၢၼ်ႇ တီႈၵတ်းယဵၼ် ဢၼ်ႁွင်ႉဝႃႈ ၵုၼ်လူင်ၼိပ်ႉပၢၼ်ႇၼၼ်ႉ ယွၼ်ႉဢမ်ႇတီႇဢမ်ႇၽဵဝ်ႈ ဢမ်ႇပၢၵ်ႈပႅတ်ႈလႄႈ သင်ဢမ်ႇလႆႈႁၼ်ယဝ်ႉ။ ၽွင်းၶၢဝ်းယၢမ်းသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ တိုၵ်ႉႁိူဝ်ႈႁိူင်းပိူင်းသႂ် တိုၵ်ႉမီးယူႇၼႆႉဝႃႈ ထုၵ်ႇလီ ထူပ်းၽွၵ်ႈပၢၵ်ႈပႅတ်ႈ သၢင်းလၢင်းပႅတ်ႈ တေႃႇတၢင်းႁွတ်ႈပွင်ႇတၢင်း ထိုင်တီႈလႅင်း ၵူႈၽႂ်မၼ်းယဝ်ႉၼႆ ၸဝ်ႈသြႃႇမႁႃႇၵၼ်ႇတေႃႇယုင်ႇ လၢတ်ႈဝႆႉ တႅမ်ႈမႃးၸိူင်ႉၼႆ ၶိုၼ်းမႃးၶႆႈၼႄ ၽွင်းသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်း တိုၵ်ႉၵီႈလွင်ႈပွင်ႇပေႃႇ တိုၵ်ႉမီးယူႇၼႆႉၼႆႉ ပေႃးႁဝ်းတေၵုမ်ႇယူႇ လူင်တူဝ်လိုမ်းၶိင်းယူႇတိၵ်းတိၵ်း ပေႃးၼႆၸိုင် ပေႃးယူႇ လူင်တူဝ်လိုမ်းၶိင်းၼႆႉ တီႈဢၼ်ဝႃႈ ၵုၼ်လူင် ၵုၼ်သိူဝ်းၼိပ်ႉပၢၼ်ႇ တီႈၵတ်းတီႈယဵၼ်ၼၼ်ႉၼႆႉ တေလုတ်ႈႁၢမ်းၵႂႃႇဝႃႈၼေႃႈ။ ၼင်ႇႁိုဝ်တေဢမ်ႇလုတ်ႈႁၢမ်းၼၼ်ႉ ဝၼ်းမိူဝ်ႈၼႆႉၼႆႉ ဢဝ်တင်း လွင်ႈတၢင်း ၵူၼ်းသီႇၵေႃႉ ၵူၼ်းၸဵတ်းၵေႃႉ ပုၵ်ႉၵူဝ်ႇၸဵတ်းၵေႃႉၼၼ်ႉသေမႃး လၢတ်ႈၼႄ ယေႃးၵီႇႁဝ်းၶဝ်။ ပုၵ်ႉၵူဝ်ႇၸဵတ်းၵေႃႉၼၼ်ႉၼႆႉ ၵေႃႉၼိုင်ႈ ၸဵတ်းၵေႃႉၼႆႉ ဝႃႈ လူင်းၼမ်ႉ ၽုတ်းပေႃႇမႃး၊ ၵေႃႉၼိုင်ႈ မၢႆၼိုင်ႈၼႆႉ ၽုတ်းပေႃႇမႃး ၶိုၼ်းၸူမ်လူင်းၵႂႃႇ ဢမ်ႇၶိုၼ်းပေႃႇမႃးသေပွၵ်ႈ။ ၵေႃႉၼိုင်ႈဝႃႈ ၽုတ်းတႄႉၽုတ်းမႃးယူႇ တႄႉတႄႉၽုတ်းမႃး ၸူမ်လွင်ႈ ၸူမ်လွင်ႈ ၸူမ်ႁႄလွင်ႈလႆၵႂႃႇတိၵ်းတိၵ်းဝႃႈ ဢမ်ႇၶိုတ်းပေႃႇ ဢမ်ႇပုတ်းပေႃႇမႃးပွၵ်ႈ။ ၸႂ်ႈႁႃႉ။ ၵေႃႉမၢႆသွင်ႁႃႉ ၽုတ်းပေႃႇမႃး ၽူးမႃးယူႇ ၽူးမႃး ၼႆႉၵေႃႈ ၶိုၼ်းလွင်ႈၵႂႃႇ ၸူမ်ၵႂႃႇ။ ၵေႃႉမၢႆသွင်ၼႆႉ ၸူမ်ႁႄလႆၵႂႃႇ။ ၵေႃႉၼိုင်ႈသမ်ႉ ၽုတ်းပေႃႇမႃးႁႄလႆၵႂႃႇဝႃႈ။ ၵေႃႉၼိုင်ႈ ၵေႃႉမၢႆသၢမ်ၼႆႉသမ်ႉ ၽုတ်းပေႃႇမႃးယဝ်ႉၼႆသမ်ႉ ၽူးဝႆႉ ၽူးႁႄလႆၵႂႃႇဝႃႈ ၽူးယူႇ ၽူးယူႇပႆလႆၵႂႃႇဝႃႈ ဢမ်ႇၶိုၼ်းၸူမ်ဢႃႈ။ ၵေႃႉမၢႆသၢမ်ၼႆႉ ၵေႃႉမၢႆသီႇၼႆႉသမ်ႉ ၽူးဝႆႉ ဢေႈ ၼၼ်ႉၼႃႇ လႆၵေႃႈဢမ်ႇလႆ ၽူးဝႆႉၼိူဝ်ၼမ်ႉၼၼ်ႉၼႃႇ ၼႆႉဢမ်ႇလႆဢႃႈ။ ၵေႃႉမၢႆႁႃႈသမ်ႉ ၵေႃႉမၢႆသီႇသမ်ႉ ႁၼ်ၵေႃႉဢၼ်ပဵၼ်ၵေႃႉႁၼ်ၽင်ႇၼၼ်ႉၼႃႇ ၵေႃႉႁၼ်ၽင်ႇဢႃႈ ၵေႃႉႁၼ်ၽင်ႇဢႃႈၼႆ ၵေႃႉမၢႆသွင်ၼႆႉ မၼ်းလႆႈလူၺ်းဢႃႈ ၶတ်းၸႂ်လူၺ်းဢႃႈ။ ၵေႃႉမၢႆႁူၵ်းၼႆႉ ၽႅဝ်ၵႂႃႇ ၵႂႃႇၸုၵ်းဝႆႉတီႈၽင်ႇၽၢႆႇပုၼ်ႉၼေႃႈ။ ၵေႃႉမၢႆၸဵတ်းၼႆႉ ၽႅဝ်ၵႂႃႇၼိူဝ်ၵုၼ် ၽင်ႇၽၢႆႇပုၼ်ႉ လီလီငၢမ်းငၢမ်း လီလီငၢမ်းငၢမ်းဝႃႈ မီးပုၵ်ႉၵူဝ်ႇၸဵတ်းၵေႃႉၼႆႉဝႃႈ။ ပုၵ်ႉၵူဝ်ႇၸဵတ်းၵေႃႉၼႆႉ မၼ်းၸိူင်ႉႁိုဝ်လႃႇၼႃႇ။ တေႇယထႃႇပိ ၽိၵ်ႉၶဝေႇ ၼတ္ထိ တပ္ပတေႇယ ဢေႃးႁႃႇရိၼီႇ တုရိင်ႇၵမႃႇ တီႇၵၵေႃးတေႃးတႃႇ။ ၽိၵ်ႉၶဝေႇ လုၵ်ႈထၢတ်ႈယၢၼ်းၶဝ်ဢိူၺ်း ၵေႃႉဢၼ်လွင်ႈၼမ်ႉလႆၼမ်ႉယူႇၼၼ်ႉ ၸႂ်ႈႁႃႉ ပဵၼ်ၼမ်ႉမဵဝ်းႁိုဝ်ၼႃႇ။ ဢုပမႃႇ ပိူင်တႅၵ်ႈပဵၼ်ၼမ်ႉမႄႈလူင်ယဝ်ႉၼေႃႈ။ ပပ်ႉပတေႇယ ပိူၼ်ႈၼမ်ႉမႄႈလူင် ဢၼ်ၼမ်ႉၼၼ်ႉမၼ်းႁႅင်းၼႃႇ လုၵ်ႉတီႈသုင် လေႃႈလူင်းတူၵ်းမႃးၼၼ်ႉ ပဵၼ်မႄႈၼမ်ႉမဵဝ်းၼၼ်ႉ ပေႃးပဵၼ်မႄႈၼမ်ႉမဵဝ်းၼၼ်ႉ ပိူၼ်ႈၼႆၸိုင် ယုၵ်ႉယၵ်ႉတုမ်မႆႉ တင်းသဵင်ႈၼႆႉ လႆမႃး လွင်ႈမႃးၸွမ်း ပေႃးၼႆၵေႃႈ မိူဝ်ႈၽွင်းၸိူဝ်းၼၼ်ႉၼႃႇ ပေႃးႁဝ်းမီးယူႇၼႂ်းၼမ်ႉၼၼ်ႉၼႃႇ ႁဝ်းတိုၵ်ႉလွင်ႈၼမ်ႉလႆၼမ်ႉယူႇၼၼ်ႉၼႃႇ တုမ်ၸိူဝ်းၼႆႉ ၽေးၶဵၼ်ၸိူဝ်းၼႆႉ ၸင်ႇတေမႃးတုမ်ႉတိူဝ်ႉႁဝ်း မႃးၽႃႇႁဝ်းၼႆ မီးၽေး မီးၽေး မီးၽေးၼေႃႈ။ ၸိူဝ်းၼႆႉ ပဵၼ်ၵေႃႉမၢႆၼိုင်ႈၼႆႉ ပေႃးၸူမ်ၵႂႃႇၵေႃႈ ၸိူဝ်းၼႆႉၵေႃႈ ႁူႉၵႃႈတေလႆႈထူပ်း လွင်ႈတၢင်းၸိူဝ်းၼႆႉ ထူပ်းၼမ်ႉၼွင်းၼမ်ႉထူမ်ႈ ထူပ်းယုၵ်ႉယၵ်ႉၸိူဝ်းၼႆႉ မႃးထွင်ႇမႃးဢီး မႃးပၢၼ်သႂ်ႇၼႆ လိူဝ်သေၼၼ်ႉၵေႃႈ ၼႂ်းႁွင်ႈၼမ်ႉၼၼ်ႉ တေမီးထႅင်ႈ ၽေးၶဵၼ်တင်းၼမ်တင်းလၢႆ တေဝႃႈ ၽေးပႃလူင် ၽေးငိူၵ်ႈ ၶူပ်းၵိၼ်ၸိူဝ်းၼႆႉ ၵူႈၸိူဝ်ႉၸိူဝ်ႉၼႆႉ ၽွင်းတိုၵ်ႉမီးယူႇၼႂ်းၼမ်ႉၼၼ်ႉ ၼႆၼႃႇၵေႃႈ လႆႈထူပ်းလွင်ႈတၢင်းၸိူဝ်းၼႆႉၼႆၵေႃႈ လႆႈတုၵ်ႉၶ တုၵ်ႉၶ တုၵ်ႉၶ။ ၵူၼ်းမၢႆၼိုင်ႈၼႆႉ ၽုတ်းပေႃႇမႃး ၶိုၼ်ႈၸူမ်လူင်းၵႂႃႇ ဢၼ်ဝႃႈၼၼ်ႉ ၵေႃႉမၢႆၼိုင်ႈၼႆႉ တႄႇမိူဝ်ႈဝႃႈ မီးၵၢမ်ႇမီးမုၼ်ၼႆႉ ၵိူတ်ႇမႃးပဵၼ်ၵူၼ်းယဝ်ႉၼႃႇ။ ၸဵမ်မိူဝ်ႈဢတိတ်ႈဝၼ်းလင် ၸၢတ်ႈၵွၼ်ႇဝၼ်းလင်ၵေႃႈ ဢမ်ႇယၢမ်ႈလႆႈႁဵတ်းၵၢၼ်လႆႈၵုသူဝ်ႇ။ ပိတ်ႉၸုပၼ်ႇဝၼ်းမိူဝ်ႈၼႆႉၵေႃႈ ဢမ်ႇလႆႈႁဵတ်းၵၢၼ်လႆႈၵုသူဝ်ႇ ၵၢၼ်တၢင်းလႆႈၵုသူဝ်ႇၵေႃႈ ဢမ်ႇလႆႈႁဵတ်း။ ယူႇလူင်တူဝ်လိုမ်းၶိင်းဝႆႉ ဢမ်ႇၸိူၵ်ႈ ဢမ်ႇဝႃႇသၼႃႇ ႁဵတ်းၵၢၼ်တႃႇၼသီႇလၵေႃႈ ဢမ်ႇႁဵတ်းဝႆႉ။ ၵူၺ်းၼႆ ၵူၼ်းၵေႃႉၼႆႉ လုၵ်ႉတီႈၽဝၼႆႉ ၶိုၼ်းသိုပ်ႇၵႂႃႇထႅင်ႈၽဝတၢင်းၼႃႈၼၼ်ႉၼႆၵေႃႈ ၸၢတ်ႈၼႆႉၵေႃႈ မႃးႁႅင်းလႃႈ မႃးႁဵတ်း ပေႃးမႃးႁဵတ်းၵုသူဝ်ႇၵေႃႈ မႃးႁဵတ်းၵၢၼ်ဢၵုသူဝ်ႇ ၶိုၼ်းလေႃးလူင်းၵႂႃႇ ၶိုၼ်းၸူမ်ၵႂႃႇၼၼ်ႉ ဢၼ်ဝႃႈၼၼ်ႉၼႄႇ ၸူမ်ၵႂႃႇတီႈလႂ်လႃႇၼႄႇ ၸူမ်ၵႂႃႇတီႈမိူင်းငရၢႆးၼႆၵေႃႈ ၸူမ်ႁဵမ်ပေႃႇမႃးသေပွၵ်ႈဢႃႈ။ ဢၼ်ၼႆႉ သုမ်းဢမ်ႇသုမ်းဢႃႈ။ ဢၼ်ၼႆႉ ဢုပမႃႇ မိူၼ်လႅင်းႁွၼ်ၼမ်ႉ ႁွၼ်ၼမ်ႉၼၼ်ႉ ပူၼ်ႉမႆႉပုတ်းတွၵ်ႇၼၼ်ႉ ဢုပမႃႇမၼ်း ၶႂ်ႈဝႃႈၸိူင်ႉႁိုဝ်လႃႇ။ ပုတ်းမႆႉပုတ်းတွၵ်ႇ ၽေးၶိုၼ်ႈတင်းမူတ်းတင်းသဵင်ႈၼႆႉ ယူႇၼႂ်းလေႃးၵၼႆႉ ဢၼ်ႁဝ်းလႆႈထူပ်းသုၼႃႇတၼ်ႇတႃႇ မၢင်ပွၵ်ႈၵေႃႈတေလီ မၢင်ပွၵ်ႈၵေႃႈတေၶီ မၢင်ပွၵ်ႈၵေႃႈမီးလွင်ႈပျေႃႇသိူဝ်း မၢင်ပွၵ်ႈၵေႃႈဢမ်ႇပျေႃႇဢမ်ႇသိူဝ်း မၢင်ပွၵ်ႈၵေႃႈလႆႈလီလႆႈပဵၼ် မၢင်ပွၵ်ႈၵေႃႈလႆႈၶီလႆႈမႆႈၼႆ ပဵၼ်ဢမ်ႇပဵၼ်ႁႃႉ။ ၸႃႉၵႂႃႇၸိူင်ႉၼႆ ပဵၼ်လေႃးၵထမ်ႇ ဢၼ်တေလႆႈထူပ်းၺႃးၼႃႇ။ ၵူႈတင်းသဵင်ႈ ၵူႈပႃႈၵူႈၽၢႆႇဢႃႉ လွင်ႈဢမ်ႇတဵမ်ထူၼ်ႈ ၸိူင်ႉၼႆၵေႃႈ တေမီးမႃးၼႃႇ။ ၼႂ်းၸိူင်ႉၼႆ လႆႈဝႃႈ ထူပ်းၽေးလေႃးၵထမ်ႇ။ ဢၼ်ၼႆႉၵေႃႈၼႆႉ ထူပ်းၽေးၸိူင်ႉၼႆႁေ သဵင်ႈၵႃႈ ဢမ်ႇတၼ်းလႆႈမႆႈၵၢၼ်ၼႂ်းၵုသူဝ်ႇၼႆႉၵေႃႈ သုမ်း ပေႃးဝႃႈသုမ်းပႃးၸၢတ်ႈပၢၼ်ၼႆႉၵေႃႈ လႆႈၵႂႃႇၽႅဝ်မိူင်းငရၢႆးၼႆႉၵေႃႈ ၵေႃႉမၢႆၼိုင်ႈၼႆႉလႄႈ ၽုတ်းမႃးၽူးမႃးႁေၵေႃႈ လွင်ႈလူင်းလွင်ႈၵႂႃႇ လွင်ႈသုမ်းလွင်ႈၵႂႃႇဝႃႈ။ ဢဝ်ဝႃႈ ဢၼ်လွင်ႈဢၼ်ဝႃႈၼႆႉ ၵႃႈဝႃႈပႆႇလႆႈၼိပ်ႉပၢၼ်ႇၼႆႉ ပၼ်ႇဝႆႉသမ်ႇသႃႇရႃႇၼႆႉ ပွင်ႇဝႃႈမၼ်းလွင်ႈတိၵ်းတိၵ်းဢႃႉ သွင်ၸႂ် လွင်ႈဢွၵ်ႇ လွင်ႈဢွၵ်ႇ သမ်ႉၼမ်တိၵ်း လွင်ႈဢွၵ်ႇ လွင်ႈဢွၵ်ႇတိၵ်းတိၵ်း။ ပေႃးပဵၼ် ပေႃးၵမ်းလိုၼ်းသုတ်းယဝ်ႉတႄႉၵေႃႈ ဢမ်ႇလွင်ႈဢႃႉ။ ၼႆႉလႄႈ ပွင်ႇဝႃႈ မၼ်းပႆႇသုတ်းသမ်ႇသႃႇရႃႇၵေႃႈ မၼ်းၵေႃႈလႆႈ ၶိုၼ်းပၼ်ႇထႅင်ႈ ပၼ်ႇထႅင်ႈၼႆၵေႃႈ လွင်ႈတိၵ်းတိၵ်းဢႃႉ သွင်ၸႂ် သုမ်းႁေလွင်ႈ ၼၼ်ႉၼေႃႈ သုမ်းႁေလွင်ႈ။ ထႅင်ႈၵေႃႉမၢႆသွင်ၶႃႈ ၽုတ်းမႃး ၽူးမႃးႁေၵေႃႈ ၽုတ်းမႃးႁေၵေႃႈ ၶိုၼ်းၸူမ်ၵႂႃႇ။ ဢၼ်ၼႆႉ ၵေႃႉမၢႆသွင်ၵေႃႈ ၶိုၼ်းၸူမ်ၵႂႃႇ။ ၵေႃႉမၢႆသွင်ၼႆႉၵေႃႈ ဢၼ်လႃႇ ၽူးတႄႉၽူးဢႃႉ မႃးပဵၼ်ၵူၼ်းဢူႈ ၵၢၼ်လီၵုသူဝ်ႇမၼ်း ႁဵတ်းဢူႈ။ ၵေႃႉၼႆႉၵေႃႈ သတ်ႉထႃႇ ႁႅင်းသတ်ႉထႃႇ လွင်ႈယုမ်ႇယမ်ၼိူဝ်ၽြႃးတြႃးသင်ႇၶႃႇ ပေႃးမီးၼႆၵေႃႈ ၵူၼ်းၵေႃႉၼႆႉၼႆႉ ႁဵတ်းတၢၼ်ႇတၢၼ်ႇၼႆႉ ၵေႃႉၼႆႉၵေႃႈ မၼ်းၵိုမ်းၼႆၵေႃႈ မၼ်းၶိုၼ်းၵႂႃႇပဵၼ်ႁင်းၵေႃႉၼိုင်ႈၼႆႉၵေႃႈ ၶိုၼ်းလွင်ႈၵႂႃႇ ဢၼ်ဝႃႈ ၽူးႁေလွင်ႈၵႂႃႇ မၼ်းၽူးႁေလွင်ႈၵႂႃႇ ဢၼ်ဝႃႈၼႆႉ ၽူးၸူမ် ၶိုၼ်းၸူမ်ၼႆႉ ၶိုၼ်းၽူးႁေ ၶိုၼ်းၸူမ်ၼႆၼၼ်ႉၼႃႇၼေႃႈ။ ဢၼ်လွင်ႈၵႂႃႇၼၼ်ႉၼႆႉၵေႃႈ ပဵၼ်ၸိူင်ႉၼၼ်ၼႃႇ။ ဝႃႈမႃး ပေႃးမႃးၵေႃႈ ႁဵတ်းၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ၵၢၼ်တႃႇၼ ၵၢၼ်သီႇလ ႁဵတ်းၼႆ ယူႇၵႂႃႇ မၼ်းၼၼ်ႉလႄႈၵေႃႈ ပဵၼ်တီႈလႂ်လႃႇ မၢင်ပွၵ်ႈၵေႃႈ ၶိုၼ်းပဵၼ်ၵူၼ်းဝႃႈ ပဵၼ်ၽီပဵၼ်ၵူၼ်းဝႃႈ မၢင်ပွၵ်ႈၵေႃႈ ပဵၼ်သတ်းတိရိတ်ႉသၢၼ်ႇဝႃႈ ၵေႃႈၶိုၼ်းၵႂႃႇပၼ်ဝႃႈ မၼ်းၵတိမၼ်း မၼ်းၼၼ်ႉၼႃႇၼေႃႈ။ ၶိုၼ်းၵႂႃႇပဵၼ်ၵႂႃႇ လွင်ႈၵႂႃႇ လွင်ႈၵႂႃႇတီႈလႂ်လႃႇ လွင်ႈၵႂႃႇတီႈ ၵေႃႈပဵၼ်ၽဝ တၢင်းပိတ်ႉတႃႇ ၶူင်းတႆး ဢပႄႇသီႇတီႈၼၼ်ႉၼႃႇၼေႃႈ တၢင်းတႆး မိူင်းငရၢႆး ပိတ်ႉတႃႇ ဢသုရၵႄႇ မိူင်းတိရိတ်ႉသၢၼ်ႇ ၵေႃႈပဵၼ် ပေႃးဝႃႈၵေႃႈပဵၼ်ၸိူင်ႉၼႆၼႆၵေႃႈ မၼ်းၽူးမႃးယူႇ မၼ်းၶိုၼ်းလွင်ႈၵႂႃႇ ၶိုၼ်းၸူမ် ၸူမ် လွင်ႈၵႂႃႇ ပေႃးလွင်ႈၵႂႃႇၼႆၵေႃႈ ၵေႃႈပဵၼ်ၽဝ သတ်းတိရိတ်ႉသၢၼ်ႇၼႆၵေႃႈ တိရိတ်ႉလွင်ႈၵႂႃႇထႅင်ႈ ၸွင်ႇၸႂ်ႈ။ တေလႆႈၽဝၶၼ်ႇထႃႇၼႆႉ လွင်ႈၵႂႃႇ ပေႃးၵႂႃႇပဵၼ်သတ်းတိရိတ်ႉသၢၼ်ႇဝႃႈသင်ဝႃႈ ၸိူင်ႉၼႆၼႆၵေႃႈ တူၺ်းၶဝ်ၵေႃႈ ပေႉၸိၼ် မႂ်းပေႉၸိၼ်ၶဝ်တူဝ်လဵၵ်ႉ ပေႉၸိၼ်တူဝ်လဵၵ်ႉ မိူၼ်ၼင်ႇ ႁဝ်းတူၺ်းငဝ်းတူင်ႉတိတ်ႉသၵပႃႇလိၼႆႉ ပေႃးပဵၼ်သိူဝ်ၶဝ်ၵေႃႈ လမ်းထိုင် လမ်းယိူင်းၶူပ်းၸိၼ် ဢဝ်ၸိၼ်ၼိူဝ်ႉၵၼ်ၼႆႉၼႃႇ ဢၼ်ၼႆႉၵေႃႈ လႆႈလိူတ်ႇလႆႈမႆႈ ၼႆႉၵေႃႈ ဢမ်ႇလႆႈၶျၢမ်းသႃႇ။ ဢၼ်ၼႆႉၵေႃႈ မၢႆသွင်ၵေႃႈ တိုၵ်ႉလႆႈထူပ်းၽေးယူႇ ၸွင်ႇၸႂ်ႈ။ ၵေႃႉမၢႆသၢမ် ၵေႃႉမၢႆသၢမ်တႄႉ ၼႆႉသမ်ႉ လွင်ႈလႄႈလွင်ႈ ၵေႃႈ ၽူးႁေလွင်ႈၼေႃႈ၊ မၼ်းၽူးႁေလွင်ႈ မၼ်းၽူးႁေလွင်ႈၼႃႇ။ မိူဝ်ႈၽွင်းလွင်ႈၼၼ်ႉၵေႃႈ ၼင်ႇႁိုဝ်ပေႃးတေဢမ်ႇၸူမ်ၼၼ်ႉၼႃႇ၊ ၼင်ႇႁိုဝ်ပေႃးတေဢမ်ႇၸူမ်ၼၼ်ႉၼႃႇ၊ မၼ်းၶတ်းၸႂ် မၼ်းၶတ်းၸႂ် မီးတၢင်းၶတ်းၸႂ် ၼင်ႇႁိုဝ်တေဢမ်ႇၸူမ်ၼၼ်ႉၼႃႇ၊ တိၼ်ႁဝ်းၵေႃႈ ဢမ်ႇလႆႈယူႇလၢႆ မိုဝ်းၵေႃႈ ဢမ်ႇလႆႈယူႇလၢႆ ၸွင်ႇၸႂ်ႈ။ ဢမ်ႇလႆႈယူႇလၢႆ ၼႅတ်ႈဝၵ်း ၼႅတ်ႈတၢဝ်း ၼႅတ်ႈ တိၼ်ၵေႃႈ ၼႅတ်ႈထိုပ်ႇၼၼ်ႉၼႃႇၼေႃႈ၊ ၼႅတ်ႈထိုပ်ႇ ဢၼ်ယႃႇပေလႆႈၸူမ်ၼၼ်ႉၼႃႇ။ ၼင်ႇႁိုဝ်တေဢမ်ႇလႆႈၸူမ် ဢၼ်ဝႃႈၼႆႉ တီႈၵူၼ်းၵေႃႉၼႆႉ ၵူၼ်းမၢႆသၢမ်ၼႆႉၶႃႈ ၼင်ႇႁိုဝ်တေဢမ်ႇၸူမ်ၼမ်ႉၵႂႃႇၼၼ်ႉၼႃႇ ၶတ်းၸႂ်ႁဵတ်းၵၢၼ်သင်လႃႇ ၶတ်းၸႂ်ႁဵတ်းၵၢၼ်တႃႇၼ ၵၢၼ်သီႇလ ၶတ်းၸႂ်ႁဵတ်းၵၢၼ်လီဝႃႈ။ ၵေႃႉၼႆႉ ၶတ်းၸႂ်ႁဵတ်းၵၢၼ်လီ မၼ်းၼႆႉ ဢမ်ႇၸူမ်းၵႂႃႇ ဢမ်ႇၸူမ်းၵႂႃႇသေတႃႉၵေႃႈ ၼႂ်းၼမ်ႉၼၼ်ႉၼႆႉၵေႃႈ မၼ်းတိုၵ်ႉဝႃႈလႆႈထူပ်းၽေးပႃလူင်ၵိၼ် ၽေးငိူၵ်ႈ ၽေးတုမ် ပုတ်းတုမ် မႃးတုမ်တွၵ်ႇ လႆႈပၢၵ်ႈတၢင်း လႆႈတီႇတၢင်း လႄႈ လႆႈၶတ်းၸိုၼ်ႈတႄႉတႄႉၼႃႇ။ ၵေႃႉၼႆႉ မၼ်းၵေႃႈၶတ်းၸႂ်ႁႃ မၼ်းၵေႃႈၶတ်းၸႂ် ယႃႇပေၸူမ်းၼႃႇ ၼႆ ၶတ်းၸႂ်ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ၼႆ ၶတ်းၸႂ်ႁဵတ်း ၼင်ႇႁိုဝ်ပေႃးတေၵႂႃႇပဵၼ်လီ မိူင်းၽီမိူင်းၵူၼ်းၼၼ်ႉၼႆၵေႃႈ ဢၵျူဝ်းၽွၼ်းလီသီႇလ ဢၵျူဝ်းၽွၼ်းလီတႃႇၼ ၸိူဝ်းၼႆႉ ၵုမ်းၸွႆႈပၼ် ႁွတ်ႈမိူင်းၽီမိူင်းၵူၼ်းၼႆ။ ဢၼ်ၼႆႉပွင်ႇဝႃႈ ၶတ်းၸႂ်ယႃႇပေႁႂ်ႈလႆႈၸူမ်းၼႆ။ ၵေႃႉမၢႆသၢမ်ၼႆႉ ၶတ်းၸႂ်ယႃႇပေႁႂ်ႈတၼ်းလႆႈၸူမ်း။ ၵေႃႉၼႆႉၵေႃႈ မၼ်း လုၵ်ႉတီႈၽဝၼႆႉ ၵႂႃႇၽဝမိူဝ်းၼႃႈၼႆႉၵေႃႈ ပႆႇလႆႈတမ်းၸႂ်။ ပေႃးဝၼ်းႁဵတ်းၼႆ တိၵ်းတိၵ်း ထႅင်ႈဝၼ်းမႃးၵေႃႈ ၵႃႈတေလႆႈၸူမ်းဢႃႈ။ ဝၢင်းဝႃႈ သတိလူင်လိုမ်း တင်းဝီႇရိယ တင်းၶတ်းၸႂ် ဢူၼ်ႈဢူၼ်ႈၵႂႃႇ ပေႃးၼႆ သတ်ႉထႃႇယင်းဢူၼ်ႈၵႂႃႇယဝ်ႉၼႆ ၵေႃႉၼႆႉၵေႃႈ ၸၢင်ႈၸူမ်း။ တွင်းတေ ၵတိမၼ်းတေမၼ်ႈၵိုမ်း မၼ်ႈၵိုမ်း တေၶိုၼ်းၸူမ်းၵႂႃႇ ပေႃးၼႆၵေႃႈ ၶိုၼ်းထူပ်းထႅင်ႈ ၸူမ်းႁႄ လွင်ႈၵႂႃႇ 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 တိၵ်းတိၵ်းၼႆၵေႃႈ ဢၼ်ႁဝ်းႁႃးၼႆၵေႃႈ တိုၵ်ႉလွင်ႈယူႇၼေႃႈ။ လွင်ႈဢၼ်ဝႃႈၼႆႉ လွင်ႈၸွမ်းၶၢဝ်းယၢမ်း သရႃႇ တၢင်းထဝ်ႈၼၼ်ႉၼႃႇၼေႃႈ၊ ဝၼ်းၼိုင်ႈယဝ်ႉ ဝၼ်းၼိုင်ႈၼၼ်ႉ ထဝ်ႈတိၵ်းတိၵ်းဢႃႈ။ မၼ်းလွင်ႈဢဝ်ၸိူင်ႉၼႆတိၵ်းတိၵ်း။ ဢၼ်ၼႆႉၵေႃႈ ဢမ်ႇပႆႇလႆႈတမ်းၸႂ် တိုၵ်ႉလႆႈထူပ်းၽေးယူႇ။ ၽေးသင် ၽေးလေႃးၵထမ်ႇၼၼ်ႉၼႃႇၼေႃႈ။ မၢင်ပွၵ်ႈၵေႃႈ သီႇပွႃႇယေး မၢၵ်ႈမီးလီပဵၼ် ႁဝ်းၵေႃႈပဵၼ်ႁေ မၢင်ပွၵ်ႈၵေႃႈဢမ်ႇပဵၼ်ႁေ မၢင်ပွၵ်ႈၵေႃႈ ပိူၼ်ႈယုၵ်ႉယွင်ႈႁဝ်းႁေ မၢင်ပွၵ်ႈၵေႃႈ ပိူၼ်ႈဢမ်ႇယုၵ်ႉယွင်ႈ ပိူၼ်ႈသႄႉႁဝ်းႁေၼႆ တိုၼ်းလႆႈထူပ်းယူႇ တိၵ်းတိၵ်း လွင်ႈလႆႈထူပ်း။ ဢၼ်ၼႆႉ ပွင်ႇဝႃႈ တၢမ်ႇၸိူဝ်းၼႆႉ မၼ်းပဵၼ် မၼ်းပွင်ႇဝႃႈ ယင်းလႃႇ တၢမ်ႇ ပုတ်းတုမ် မႆႉတုမ်တွၵ်ႇ ၸိူဝ်းၼႆႉ ဢႃႇယုင်ႇ ၵမ်ႇမၵုင်ႇ ႁႃႈပႃး ဢၼ်ဝႃႈၼၼ်ႉ ဢၼ်ႁဝ်းႁၵ်ႉ ဢၼ်ႁဝ်းၸိူၵ်ႈႁဝ်းမႅၼ်ႈ ဢၼ်ႁဝ်းၸႂ်ႉတိုဝ်း ၶူဝ်းၶွင် ၽူၵ်ႈၸွပ်ႇပဵတ်ႉၸေး ငိုၼ်းၶမ်းႁဝ်းၸိူဝ်းၼႆႉ ယွၼ်ႉပိူဝ်ႈလွင်ႈတၢင်းၸိူဝ်းၼႆႉ လူဝ်ႇႁႃၸိၼ်ႁႃယမ်ႉ လူဝ်ႇႁႃၸိၼ်ႁႃယမ်ႉၼႆၵေႃႈ ဢမ်ႇပဵၼ်ၵႂႃႇၵၢၼ်ၵႂႃႇၵျွင်း ဢမ်ႇပဵၼ်ၵႂႃႇႁဵတ်းၵၢၼ်တႃႇၼတၢင်းလီ သီႇလတၢင်းလီၼႆၵေႃႈ ၵၢၼ်ၵေႃႈၼမ် သီႇပွႃႇယေးၵေႃႈ ဢမ်ႇပေႃးၶျၢမ်းလႄႈ ဢမ်ႇပီႇလႄႇလႄႈၼႆၵေႃႈ ၵူၼ်းၵေႃႉၼႆႉၵေႃႈ သိုပ်ႇၽူးလႄႈၽူးယူႇ ၵေႃႈမၼ်းၵေႃႈ ၶိုၼ်းလွင်ႈၵႂႃႇထႅင်ႈဢၼ်ၼႆႉ ၵေႃႉၼႆႉၵေႃႈ ပႆႇလႆႈတမ်းၸႂ် ၵေႃႉမၢႆသီႇမႃး ၵေႃႉမၢႆသီႇတႄႉ ပေႃးဝႃႈၽုတ်းမႃးယဝ်ႉၼႆ ၼင်ႇႁိုဝ်တေဢမ်ႇၸူမ်းၼႆၵေႃႈ ၶတ်းၸႂ်ႁေ ပေႃးဝႃႈၽုတ်းမႃးယဝ်ႉ ၽူးမႃးယဝ်ႉၼႆၵေႃႈ မၼ်းၵေႃႈၶတ်းၸႂ် မုင်ႈႁႃတူၺ်း တီႈလီတီႈသဝ်း ၵုၼ်ၽင်ႇ ၶတ်းၸႂ် ၶတ်းၸႂ်မုင်ႈႁႃတူၺ်း ၵုၼ်ၽင်ႇ ပေႃးဝႃႈ ဢေႃႈ ပေႃးၼၼ် မၼ်းႁႃမုင်ႈတူၺ်း ႁၼ်ၵုၼ်ၽင်ႇယဝ်ႉၼႆ တႃႇတေၵႂႃႇတီႈၵုၼ်ၽင်ႇၼၼ်ႉ မၼ်းၶတ်းၸႂ်ဢႃႈ။ ပေႃးႁၼ်ၵုၼ်ၽင်ႇယဝ်ႉၼႆ မၼ်းႁူႉႁၼ်ဝႆႉ တီႈလီတီႈသဝ်းမၼ်းဢႃႈ တွင်းတႄႉ ဢၼ်ၼႆႉတႄႉ လႆႈတမ်းၸႂ်ဢႃႈ။ ၵူၺ်းၵႃႈ ပႆႇၽႅဝ်တီႈၵုၼ်ၽင်ႇသေယဝ်ႉ မၼ်းတိုၵ်ႉၶတ်းၸႂ်လူၺ်း ၶတ်းၸႂ်ယႃႇပေၸူမ်း ၶတ်းၸႂ်ပႄႇပၢၵ်ႈတၢင်း ၶတ်းၸႂ်ဢီးပႅတ်ႈ သၢင်ႈလၢင်းပႅတ်ႈသဵၼ်ႈတၢင်း ဢၼ်ႁူၵ်းဢၼ်ႁၢမ်း ပေႃးၵႂႃႇၼႂ်းၼမ်ႉၵေႃႈ ဢၼ်ပဵၼ် မဝ်ႇဝႃႈသင်ဝႃႈ ဢၼ်ႁႄႉဢၼ်ၶင်တၢင်းႁဝ်း ယွၼ်ႉပိူဝ်ႈဝႃႈ တုမ်ဝႃႈ ယုမ်ႉယုမ်ႉဝႃႈ သင်ဝႃႈၸိူဝ်းၼႆႉ ႁႄႉတုမ်ႉဝႆႉ ဢမ်ႇပၼ်ႁဝ်းႁၼ်တၢင်းၼႃႈၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈဢမ်ႇပၼ်ႁၼ်တၢင်းၼႃႈလႄႈၼႃႇ ဝႃႈလႆႈဢမ်ႇႁၼ်ၵုၼ်ႁၼ်လႅၼ်ၼၼ်ႉ ၸိူဝ်းၼႆႉႁႄႉဝႆႉၵေႃႈ မၼ်းမီးၼႆႉ တုမ်ဝႃႈ ယုမ်ႉဝႃႈ ဢၼ်လႆယူႇၸွမ်းၼမ်ႉၸိူဝ်းၼႆႉ မၼ်းႁႄႉတႃဝႆႉၼႆၵေႃႈ ႁဝ်းဢမ်ႇႁၼ်ၵုၼ်ႁၼ်ၽင်ႇၼၼ်ႉၼႆၵေႃႈ ႁဝ်းပေႃးဢမ်ႇၶတ်းၸႂ်ပၢၵ်ႈပႅတ်ႈ ဢီးပႅတ်ႈၽွၵ်ႈတၢင်းၼႆၵေႃႈ တွင်းတေႁၼ်လႆႈ ဢမ်ႇႁၼ်လႆႈဝႃႈ။ ဢၼ်ၼႆႉ ၵေႃႉမၢႆသီႇၼႆႉ မၼ်းၵေႃႈ ၶတ်းၸႂ်သိုၼ်ႇမႃးၼႃႇ ၶတ်းၸႂ်သိုၼ်ႇမႃး ဢီးပႅတ်ႈ ပၢၵ်ႈပႅတ်ႈ ဢၼ်မႃးၵိတ်ႇ မႃးၶွင်ႉ မႃးၶမ်ၸွမ်းတၢင်း ယုၵ်ႉယၵ်ႉ တုမ် ဢၼ်ၸၢင်ႈၶႂၢင်ၸွမ်းတၢင်းၼႆႉ မၼ်းဢီးပႅတ်ႈ ပၢၵ်ႈပႅတ်ႈ ၶတ်းၸႂ်ဢဝ်ပႅတ်ႈ ပိူဝ်ႈၼႆၵေႃႈ ႁဵတ်းၼႆၵေႃႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ ႁဵတ်းၵေႃႈ လွႆးလွႆးၼႆၵေႃႈ မၼ်းၵေႃႈ ၸၢင်ႈႁွတ်ႈထိုင်ၵႂႃႇၽင်ႇမၼ်းဝႃႈ။ ၸိူင်ႉၼႆ ဢၼ်ႁဝ်းႁဵတ်းၵၢၼ်တြႃးယူႇၼႆႉ ၼႆၵေႃႈ ၸိူင်ႉၼႆၼင်ႇၵဝ်ႇ ဢၼ်ႁဝ်း ယေႃးၵီႇႁဝ်းၶဝ် ယႃႇပေဝူၼ်ႉၼႃႈ ယဵၼ်းၼႃႈၼႆ ဢၼ်ၸိူင်ႉၼႆဢႃႈ။ ဢၼ်ၼၼ်ႉ ယဵၼ်းဢၼ်ဝႃႈ ႁႂ်ႈမီးဝီႇရိယ သတိ သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇၼႆႉ ဢၼ်ၼၼ်ႉ ပွင်ႇဝႃႈ ၽူႈဝႆႉ ဢၼ်ၼၼ်ႉ မၼ်းလႆႈမီးပိၺ်ႇၺႃႇ ပႄႇပၵ်းပႅတ်ႈၼႃႇ ပႄႇပၵ်းဢၼ်လႂ်လႃႇ ဢၼ်ႁဝ်း ဢႃႇယုင်ႇၵႃႇမၵုင်ႇ ငႃးပႃးၼႆႉၼႃႇၼေႃႈ ဢႃႇယုင်ႇၵႃႇမၵုင်ႇ ဢႃႇယုင်ႇ ဢၼ်မႃးတၢင်းတႃ ဢၼ်မႃးတၢင်းႁူ ဢၼ်မႃးတၢင်းသဵဝ်ႈ ဢၢႆ တၢင်းမႃးၸွမ်း ဢရသႃႇ လွင်ႈထိတိူဝ်ႉ ၸိူဝ်းၼႆႉ ဢၼ်ႁဝ်းၶႂ်ႈယိပ်းၶႂ်ႈၵမ် ဢၼ်ႁဝ်း ပေႃးပဵၼ်တၢင်းႁိူၼ်းၼႆၵေႃႈ ၶူဝ်းၶွင်ဢုတ်ႉၸႃႇပၸ်ႉၸေးႁဝ်း ဢၼ်ႁဝ်းဢမ်ႇပွႆႇဢမ်ႇၽႃႈလႆႈ သူၺ်ႇႁဝ်း ပီႈႁဝ်း မဵဝ်းႁဝ်း ၼွင်ႉႁဝ်း ဢၼ်ႁဝ်းဢမ်ႇပွႆႇၽႃႈလႆႈ ၸိူဝ်းၼႆႉ ပေႃးဝူၼ်ႉထိုင် ဝူၼ်ႉထိုင်တိၵ်းတိၵ်းၵေႃႈ မႃးၼင်ႈတြႃး ဝူၼ်ႉထိုင် ဝူၼ်ႉထိုင်တိၵ်းတိၵ်းၼႆၵေႃႈ ပွင်ႇဝႃႈ ဢမ်ႇပွင်ႇၵႂႃႇတၢင်းဢၼ်တေၵႂႃႇၽင်ႇၵုၼ်ၼေႃႈ ၸွင်ႇၸႂ်ႈ မႃးႁႄႉပႅတ်ႈဢႃႈ မၼ်းၵႂႃႇလႆႈတၢင်းၼႃႈထႅင်ႈဢႃႈ ၼင်ႈၵမ်းလႂ်ၵေႃႈ မႃးႁၼ်ၼၼ်ႉလႄႈ ဝူၼ်ႉၸွမ်း ဝူၼ်ႉၸွမ်း ဢၼ်လႂ်လႃႇ ဝူၼ်ႉၸွမ်း ဢၼ်ႁဝ်းသုင်မိုတ်ႈၸိူၵ်ႈ ဢၼ်ႁဝ်းသုင်မိုတ်ႈၸိူၵ်ႈ ႁဝ်းသုင်မိုတ်ႈၸိူၵ်ႈၵေႃႈ တေမီးသင် ပေႃးပဵၼ်လုၵ်ႈလၢင်း ၼၢင်းမေး ၶူဝ်းၶွင်ပၸ်ႉၸေးဢုတ်ႉၸႃႇၼႆၵေႃႈ ပေႃးဝႃႈတၢင်ႇသိုဝ်ႈပၼ်သဵင်ၼႆၵေႃႈ မၼ်းပဵၼ်ၸိတ်ႉပဵၼ်ယမ်ႇၼႃႇ။ ပေႃးဝႃႈပရမတ်ႉၼႆၵေႃႈ မႃး မႃးတူၺ်းၵေႃႈ ဢၼ်လႂ်ၵေႃႈ မႃးသၽေႃးပရမတ်ႉၼႆၵေႃႈ မၼ်းႁၼ်ဢီႈသင် ႁၼ်ယုၵ်ႈလႄႈၼၢမ်ႇၵူၺ်း ဢမ်ႇၸႂ်ႈၼႄႇ။ ပေႃးမႃးပၢင်တၢမ်ႇသိုဝ်ႈပိၺ်ႇၺၢပ်ႈၼႆၵေႃႈ လုၵ်ႈယိင်းၵဝ် လုၵ်ႈၸၢႆးၵဝ် ၵူၼ်းယိင်းၵူၼ်းၸၢႆး ၶူဝ်းၶွင်ၵဝ် ငိုၼ်းၶမ်းၵဝ် ၵႃးၵဝ် လူတ်ႉၵဝ် ပေႃးဢဝ်သႂ်ႇဢႃႇယုင်ႇၵႃႇမၵုင်ႇ သႂ်ႇ ၸိူဝ်းၼႆႉတူၺ်း ပိူၼ်ႈၼႆႉၵေႃႈ ပဵၼ်ၶူဝ်းၵဝ်ၶွင်ၵဝ် ဢၼ်ၸၢင်ႈပွႆႇၽႃႈလႆႈၵူၺ်းၵူၺ်းဢႃႈ ၸွင်ႇၸႂ်ႈ။ ငိုၼ်းၵဝ်ၶမ်းၵဝ်ၼႆႉ ပေႃးမႃးဢဝ် ၺၢၼ်ႇတြႃးဝိပသ်သၼႃႇၶိုၼ်းတူၺ်းၼႆၵေႃႈ ဢေႃႈ မၼ်းမီးယုၵ်ႈလႄႈတင်းၼၢမ်ႇၵူၺ်း။ ပေႃးဝႃႈႁူႉၵႂႃႇၸိူင်ႉၼၼ်ၼႆၵေႃႈ ႁဝ်းတၢင်းမၼ်းၵေႃႈပွင်ႇဢဝ်တင်းဢဵၼ်းၼႆႉ ၸွင်ႇၸႂ်ႈ။ တၢင်းၵေႃႈပၢၵ်ႈႁႂ်ႈၶိုၼ်းပွင်ႇဢဝ်တင်းဢဵၼ်းၼႆႉ ဢေႃႈ တူဝ်ၵေႃႈဢမ်ႇမၼ်ႈၵိုမ်း တူဝ်ၵေႃႈဢမ်ႇမၼ်ႈၵိုမ်း ၸႂ်ၵေႃႈဢမ်ႇမၼ်ႈၵိုမ်းၼႃႇ။ ပေႃးဢဝ်ၶိုၼ်း ဢဝ်ၼင်ႈတြႃး ဢဝ်ၶိုၼ်း ဢဝ်သင်ႇသင်ႇ ႁဝ်းဢမ်ႇဝူၼ်ႉ ပေႃးဝႃႈႁဝ်းဢမ်ႇဝူၼ်ႉတၢင်းႁိူၼ်းတၢင်းယေး ႁဝ်းဢမ်ႇဝူၼ်ႉလွင်ႈလုၵ်ႈလွင်ႈမေး တၢင်းႁိူၼ်းတၢင်းယေး ၶူဝ်းၶွင်ငိုၼ်းၶမ်း မႃးလဝ်ႈၵွႆးႁဝ်းၼႃႇ ၶိုၼ်းဝူၼ်ႉတူၺ်း သင်ႇသင်ႇတူၺ်း ပေႃးသတိ သမႃႇထိ ပိၺ်ႇၺႃႇႁဝ်းၼိမ် ႁႂ်ႈတူၺ်း သၽေႃးတြႃးၼႂ်းတူဝ်ၼႆႉ ပဵၼ်ႁႂ်ႈလူႉ သၽေႃးတြႃး ပဵၼ်ၵႂႃႇ ၶိုၼ်းလူႉၵႂႃႇ ႁၢႆၵႂႃႇ ပဵၼ်ႁႂ်ႈလူႉ ႁၢႆၵႂႃႇ။ ၼင်ႇၸႂ်ႁဝ်းၵေႃႈ ၸိူင်ႉၼႆၵူၺ်း ဢဝ်ၸႂ်ဝူၼ်ႉ ဝူၼ်ႉလႄႈဝူၼ်ႉ ဢဝ်ၵေႃႈဝူၼ်ႉ ဢဝ်ၵေႃႈႁူႉပၼ်ၵေႃႈ ၶိုၼ်း ၶိုၼ်းႁၢႆၵႂႃႇ ၶိုၼ်းပွႆႇ ၶိုၼ်းႁူႉၸွမ်းပၼ် မၼ်းလူႉ မၼ်းပဵၼ်လူႉႁေ ပေႃးၸိူင်ႉၼႆၵေႃႈ ဢၼ်ႁဝ်းၸႂ် ပေႃးဝူၼ်ႉၸႂ်ၸပ်းတီႈ ၺၢၼ်ႇဝိပသ်သၼႃႇႁဝ်းၼႆၵေႃႈ တၢင်းဢၼ်ႁဝ်းဝႃႈ ၶူဝ်းၵဝ်ၶွင်ၵဝ် လုၵ်ႈၵဝ်လၢင်းၵဝ် ပီႈၼွင်ႉၵဝ် သူၺ်ႇပီႈၼွင်ႉၵဝ် ၸိူဝ်းၼႆႉ တွင်းပေႃႇမႃး ပေႃးဢမ်ႇပေႃႇမႃးၵေႃႈၼႆႉ မၼ်းၽွၵ်ႈၵႂႃႇ ၽွၵ်ႈၵႂႃႇ ၽွၵ်ႈၵႂႃႇ ဢၼ်ၼႆႉၵေႃႈ ပွင်ႇၵႂႃႇ ပွင်ႇၵႂႃႇ ႁႂ်ႈလဵၼ်ႈၼႆတီႈလဵဝ်။ ၵူၼ်းၵေႃႉၼႆႉၵေႃႈ မၼ်းႁၼ်ၵုၼ်ႇႁၼ်ၽင်ႇဢေႃႈ ၼႆၵေႃႈ မၼ်းၵေႃႈ ၶတ်းၸႂ်ၵႂႃႇ ၵႂႃႇၸူးႁိမ်းၽင်ႇၼၼ်ႉၼႃႇ။ ၵေႃႈပေႃးၵႂႃႇၸူးႁိမ်းၽင်ႇဢေႃႈၼႆ ၼၼ်ႉၵေႃႈ မၢႆႁႃႈၼႆႉ မၼ်းၵေႃႈ မၼ်းႁၼ်ဝႆႉတႃမၼ်းၼၼ်ႉၼႃႇ တီႈၵႂႃႇၼႃႇ ၵေႃႈမၢႆႁႃႈၼႆႉ သမ်ႉလူၺ်ႈၼႃႇ ၵေႃႈမႄႈ မၼ်းၵေႃႈၶတ်းၸႂ် ပေႃးဝႃႈႁၼ်သဵၼ်ႈတၢင်းဢိတ်းယဝ်ႉၼႆၵေႃႈ လုၵ်ႉၵႂႃႇၸူးၵူၺ်းၼႃႇ ၸွင်ႇၸႂ်ႈ။ ၶတ်းၸႂ်တီႈ ၶတ်းၸႂ်ၽဵဝ်ႈပႅတ်ႈ ဢၼ်ၶႂၢင်တၢင်း ယုၵ်းယၵ်း လုၵ်းလုၵ်းတၵ်းၸိူဝ်းၼႆႉ ၶတ်းၸႂ်ၽဵဝ်ႈပႅတ်ႈ ပႄႇပႅတ်ႈ ပၢၵ်ႈပႅတ်ႈၵႂႃႇၼႆၵေႃႈ မၼ်းၵေႃႈၽဵဝ်ႈႁိမ်းၵုၼ်ၼေႃႈၼႆၵေႃႈ မၼ်းၵေႃႈ ပျေႃႇသိူဝ်းမႃး ပျေႃႇမႃးတိၵ်းတိၵ်း။ ပေႃးဝႃႈ ၵူၼ်းမၢႆႁႃႈၼႆႉလႄႈ မၼ်းၵေႃႈၶတ်းၸႂ်လူၺ်းၼႃႇၼေႃႈ။ ၵေႃႈမိူၼ်ၵၼ်လႄႈ မၼ်းမုင်ႈႁၼ်ဝႆႉၽင်ႇၵူၺ်း။ မၼ်းႁၼ်ၽင်ႇဢဝ်ၼႃႇ ၵေႃႈမၢႆႁႃႈၼႆႉ ပေႃးႁၼ်ဢဝ်ၼႆၵေႃႈ လုၵ်ႉၵႂႃႇၼႃႇ လုၵ်ႉၵႂႃႇၸူးၼႃႇ ၸွင်ႇၸႂ်ႈ။ ပေႃးၵႂႃႇၸူးဢဝ်ၼႆ မိူဝ်ႈၽွင်းၵႂႃႇၸူးၼႆႉ ၵႂႃႇၼႂ်းၵုၼ်ၼမ်ႉၼၼ်ႉၼႆၵေႃႈ ၸိူင်ႉၼႆၼင်ႇၵဝ်ႇ ထူပ်းၽေး ၵူႈၸိူဝ်ႉၵူႈမဵဝ်း ၵူႈသင်ၵူႈဢၼ် တေထူပ်းၽေး ထူပ်းၽေးမႃးၸိူင်ႉႁိုဝ်ၵေႃႈ ၶတ်းၸႂ်ပေႉ ၶတ်းၸႂ်ပၢၵ်ႈ ဢၼ်ၼႆႉၵႂႃႇ ဢၼ်ၼႆႉၵႂႃႇတိၵ်းတိၵ်း။ ၵူၼ်းၵေႃႉၼႆႉၵေႃႈ မၼ်းတေ လွင်ႈဢဝ်သေတႃႉၵေႃႈ ပေႃးဝႃႈ ဢမ်ႇပႆႇၽႅဝ်တီႈၵိုတ်းမၼ်း တီႈတေၶိုၼ်ႈလႆႈမၼ်းၼႆၵေႃႈ ဢမ်ႇၸၢင်ႈၵႂႃႇၵိုတ်းၵေႃႈ ႁၼ်တႄႉႁၼ်ယူႇ ႁၼ်ဝႆႉၵုၼ်ၽင်ႇ ဢၼ်တႄႉၵေႃႈ ပၢင်ႇလၢႆႇၼႆႉ မၼ်းၵႂၢင်ႈလူး။ ပၢင်ႇလၢႆႇဢၼ်ဝႃႈၼႆႉ ပွင်ႇဝႃႈ ၶႂ်ႈမၢႆထိုင်ဢၼ်လႂ်လႃႇ။ ပၢင်ႇလၢႆႇဢၼ်ဝႃႈ ၽြႃးပဵၼ်ၸဝ်ႈတဵၵ်းၼိုင်ႈၼႆႉ ပၢင်ႇလၢႆႇ သမ်ႇသရႃႇၼႆႉ သမ်ႇသရႃႇၼႆႉ မၼ်းၵႂၢင်ႈယၢဝ်းၵႆၼႃႇ ၸွင်ႇၸႂ်ႈ။ သမ်ႇသရႃႇ မႄႈၼမ်ႉသမ်ႇသရႃႇၼႆႉ မၼ်းၵႂၢင်ႈယၢဝ်းၵႆၼႃႇ ၵိူတ်ႇၵိူတ်ႇထဝ်ႈထဝ်ႈ ပဵၼ်ပဵၼ်တၢႆတၢႆမႃး ပေႃးဢမ်ႇဢၢၼ်ႇၼပ်ႉလႆႈၼႆ ဢၼ်ၼၼ်ႉ။ ဝၼ်းမိူဝ်ႈၼႆႉ ႁဝ်းသမ်ႉတိုၵ်ႉၺႃး ထူပ်းၺႃးၶေႃႈသင်ႇဢွၼ်လီ ၶေႃႈသင်ႇၵႂၢမ်းသွၼ် ပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈၼႆၵေႃႈ ဢၼ်လၢႆးပႄႇ လၢႆးပၢၵ်ႇတၢင်းမၼ်း ပၢၵ်ႇၼႄတၢင်းမၼ်း သဵၼ်ႈတၢင်းမၼ်း ႁႂ်ႈပေႃးမၼ်ႈမႅၼ်ႈ ႁႂ်ႈပေႃးမေႃၵႂႃႇမေႃပႆ ႁႂ်ႈပေႃးမေႃတီႈမေႃၽဵဝ်ႈၼၼ်ႉၼႆၵေႃႈ ႁဝ်းမႃးၵေႃႈ လႆႈထွမ်ႇလႆႈငိၼ်းၼႆႉ လႆႈၽိုၵ်းလႆႈၵျၢင်ႉ ဢုပမႃႇပိူင်တႅၵ်ႈ ၵူၼ်းလူၺ်းၼမ်ႉၼႆႉၵေႃႈ ႁဝ်းမေႃလူၺ်းၼမ်ႉ ႁဝ်းၵေႃႈ ၶတ်းၸႂ်ႁႂ်ႈမေႃလူၺ်း မေႃဝႄႈ ပေႃးလူၺ်းၵႂႃႇသိုဝ်ႈသိုဝ်ႈၵႂႃႇ ၸွမ်းတႃယိူင်းမၢႆႁဝ်းၼႆႉၵေႃႈ မၼ်းၵေႃႈ တေၽႅဝ်ၵႂႃႇၼႆ။ ၵေႃႉမၢႆႁႃႈၼႆႉၵေႃႈ မၼ်းၵေႃႈ ၶတ်းၸႂ် ပႄႇပၢၵ်ႈပႅတ်ႈ ဢႃႇယုင်ႇၵႃႇမၵုင်ႇႁႃႈပႃး ဢၼ်ပဵၼ် ၸႂ်ႁၵ်ႉ သူၺ်ႇပီႈမဵဝ်းၼွင်ႉ လုၵ်ႈလၢင်းၼၢင်းမေး ၶူဝ်းၶွင်ပၸ်ႉၸေး ဢုတ်ႉၸႃႇငိုၼ်းၶမ်းၸိူဝ်းၼႆႉၵေႃႈ ၶတ်းၸႂ်ၵေႃႈၵႂႃႇ ၶတ်းၸႂ်လူၺ်း ၽွင်းမိူဝ်ႈလူၺ်းၼၼ်ႉၵေႃႈ မၼ်းၵေႃႈႁိူဝ်ႉ ၸွင်ႇၸႂ်ႈ။ ယေႃးၵီႇၵေႃႈ ၼင်ႈ 2 ၸူဝ်ႈမူင်းၼႆႉၵေႃႈ ၶတ်းၸႂ်လူၺ်းၼႃႇ ၶတ်းၸႂ်ၸိုၼ်ႈၼၼ်ႉၼႃႇ။ ဢေႃႈ 2 ၸူဝ်ႈမူင်းၼႆႉ မၼ်းၵႆႁႃႉ ဢမ်ႇၵႆႁႃႉ။ သၽေႃးတြႃး လႄႈၵေႃႈ ၶတ်းၸႂ်ၵႂႃႇ။ ပေႃးၵေႃႉမၢႆႁူၵ်းၼၼ်ႉလႄႈ မၼ်းၽႅဝ်ၵႂႃႇတီႈႁိမ်းလႂ် ၸမ်တေၶိုၼ်ႈၽင်ႇဢဝ်ၼၼ်ႉၼေႃႈ၊ ၸမ်တေၶိုၼ်ႈၽင်ႇၶိုၼ်ႈၵူင်းဢဝ်ၼႆႉ မၼ်းၵေႃႈၸုၵ်းလႆႈ။ ပေႃးဝႃႈၽႅဝ်ၵႂႃႇၽင်ႇပုၼ်ႉၼႆၵေႃႈ တေၵႂႃႇၺႃး ဢၼ်တိုၼ်ႈတိုၼ်ႈမၼ်းၼၼ်ႉၼေႃႈ၊ ဢၼ်မွၵ်ႈပဵင်းမွၵ်ႈႁူဝ်ၶဝ်ႇၵၢင်ၶႃ ၸိူဝ်းၼၼ်ႉ ဝႃႈၵေႃႈၸုၵ်းဢေႃႈၼႆၵေႃႈ ၵမ်းၼႆႉတႄႉ ပေႃးၸုၵ်းလႆႈဢေႃႈ မီးတီႈယိပ်းတီႈမၼ်းဢေႃႈၼႆၵေႃႈ သမ်ႉလူဝ်ႇၶိုၼ်ႈၵႂႃႇၼႃႇ၊ လူဝ်ႇၶိုၼ်ႈၵွင်းၵႂႃႇၼႃႇ ၸွင်ႇၸႂ်ႈ။ ပေႃးလူဝ်ႇၶိုၼ်ႈၵွင်းဢေႃႈ ၼႆၵေႃႈ ၵေႃႈၸုၵ်းႁႃႉ ၸုၵ်းလႆႈဢေႃႈ တမ်းၸႂ်ဢေႃႈ။ ပေႃးၸုၵ်းလႆႈဢေႃႈ မၼ်းတေႁွတ်ႈထိုင်ၼႂ်းၵုင်းဢမၢၼ်ႇဢေႃႈၼႆ။ ၵေႃႉၼႆႉၵေႃႈ ၶတ်းၸႂ် ၶိုၼ်ႈၵုင်း ၶိုၼ်ႈ ၵေႃႉၼႆႉၵေႃႈ မၼ်းတေၽႅဝ်ၵႂႃႇတီႈၽင်ႇယဝ်ႉၼႃႇ။ ထႅင်ႈၵေႃႉမၢႆၸဵတ်းတႄႉၵေႃႈ ၶိုၼ်းယၢင်ႈၶိုၼ်ႈၵႂႃႇၼႆၵေႃႈ ၽႅဝ်ၵႂႃႇၼိူဝ်ၵုင်းလီလီငၢမ်းငၢမ်း ၼိူဝ်ၵုၼ်ၼိူဝ်ၵုင်းလီလီငၢမ်းငၢမ်းၼႆၵေႃႈ ပေႃးၽႅဝ်ၵႂႃႇၼိူဝ်ၵုၼ်ၼိူဝ်ၵုင်းဢေႃႈၼႆ ဢၼ်ဝႃႈၽေးဢၼ်ၼမ်ႉထွင်လွင်ႈမႃး ၸွမ်းၼၼ်ႉၼႃႇ ႁဝ်းလွင်ႈၸွမ်းၼမ်ႉၼၼ်ႉ ႁဝ်းလွင်ႈမႃးၽေး ဢၼ်ဝႃႈတုမ်ၶဝ်ၵေႃႈ လွင်ႈၸွမ်းယုၵ်းယၵ်း မႆႉတွၵ်ႇၸိူဝ်းၼႆႉ လွင်ႈၸွမ်းတၢင်းၼႂ်းၼမ်ႉၼႆႉၵေႃႈ ဢၼ်ၽေးငိူၵ်ႈ ၽေးပႃလူင်ၶူပ်း ၽေးၼမ်ႉၸဵဝ်းၼမ်ႉထွင်ၼႆႉၵေႃႈ တွင်ႈလႆႈထူပ်းဢႃႈ၊ ဢမ်ႇလႆႈထူပ်းဢႃႈ၊ ဢမ်ႇလႆႈ လွတ်ႈသွတ်ႇသွတ်ႇဢႃႈ။ မိူၼ်ၼင်ႇၼၼ်ႉၼႃႇ ပိူၼ်ႈတိုၵ်ႉၶၢမ်ႈၼမ်ႉတူႈၼၼ်ႉၼႃႇ ပေႃးပႆႇၽႅဝ်ၽင်ႇပႆႇပူၼ်ႉ တိုၵ်ႉမီးၼႂ်းၼမ်ႉလႄႈ မၼ်းပႆႇပေႃးလႆႈတမ်းၸႂ်ဢေႃႈ ၸွင်ႇၸႂ်ႈ။ တေထူပ်းၽေးသင်ၼႆ တွင်ႈႁူႉလႆႈ၊ ဢမ်ႇႁူႉလႆႈ မၢင်ပွၵ်ႈၵေႃႈတေၸူမ်မႃး မၢင်ပွၵ်ႈၵေႃႈတေၽူႈဝႃႈၼႆၵေႃႈ တွင်ႈလၢမ်းလႆႈ။ ဢၼ်ႁဝ်းၶတ်းၸႂ် ၵၢၼ်တြႃးၼႆႉၵေႃႈ တႃႇၽႅဝ်ၵၼ်ၼိူဝ်ၵုၼ်မၼ်းၼႃႇ ၼိူဝ်ၵုၼ်ဢၼ်ၼႆႉလႃႇ ၵုၼ်ၼိပ်ႉပၢၼ်ႇ ၸွင်ႇၸႂ်ႈ။ ဢၼ်ၼႆႉႁဝ်းၵေႃႈ ဢၼ်ႁဝ်းၶတ်းၸႂ်ၼႆႉၵေႃႈ တႃႇႁွတ်ႈတီႈၼႆႈၼႆႉ ပေႃးဝႃႈၶိုၼ်းႁၼ်ၼေႃႈ ယိူင်းမၢႆၵေႃႈႁၼ်ၼေႃႈ တၢၼ်ႇလူဝ်ႇၶၢမ်ႈပူၼ်ႉၵေႃႈႁၼ်ၼေႃႈ ၼႆၵေႃႈ မၼ်းလူဝ်ႇသိုၼ်ႇၵႂႃႇ ႁဵတ်းၵႂႃႇမၼ်ႈမၼ်ႈၵူၺ်း ၸွင်ႇၸႂ်ႈ။ ဢၼ်မိူဝ်ႈၵႆႈမႃး ၶိုၼ်းမႃး တူၺ်းတူၺ်းၼႃႇ ၵေႃႉမၢႆၼိုင်ႈၼၼ်ႉလႄႈၵေႃႈ ဢဝ်ၶိုၼ်းမႃးတူၺ်း ၵေႃႉမၢႆၼိုင်ႈၼၼ်ႉလႄႈ ၵူၼ်းဢၼ်ယူႇလူင်တူဝ်လိုမ်းၶိင်း ဢၼ်ဢမ်ႇမီးသိၼ်သီႇလ ဢမ်ႇမီးတႃႇၼ ၸွင်ႇၸႂ်ႈ။ ၵူၼ်းၵေႃႉၼႆႉၵေႃႈ ပေႃးဝႃႈၸၢတ်ႈလႂ်ၵေႃႈ မီးၽေးဢႃႈ မီးၽေးဢႃႈ မီးၽေး။ ၵေႃႉမၢႆသွင်ၼႆႉ မီးသတ်ႉထႃႇ ယုမ်ႇယမ်ၵူၺ်း ဢမ်ႇပႆႇႁဵတ်းတႄႉတႄႉ မီးသတ်ႉထႃႇဝႆႉ။ သတ်ႉထႃႇ သတိ မီးသတ်ႉထႃႇ မၢင်ပွၵ်ႈၵေႃႈ မီးပိင်ႇၺႃႇၼႆၵေႃႈ မၼ်းၵေႃႈယုမ်ႇပိူၼ်ႈလၢတ်ႈၸိူင်ႉၵေႃႈ ယုမ်ႇပိူၼ်ႈၼႃႇၼေႃႈ။ ပိူၼ်ႈဝႃႈ လွင်ႈလီဢၢႆၼႆႉၵေႃႈ ပဵၼ်တၢင်းလီဢေႃႈ၊ လွင်ႈသိၼ်သီႇလၼႆႉၵေႃႈ ပဵၼ်လွင်ႈလီဢေႃႈ ၼႆ ႁူႉတႄႉႁူႉယူႇ၊ ၵူၺ်းၵႃႈ ဢမ်ႇၸၢင်ႈႁဵတ်း။ မၼ်းဢမ်ႇၸၢင်ႈႁဵတ်းၼႆၵေႃႈ ၽႂ်မႃးသတ်ႉထႃႇ ၸိူင်ႉၼႆ ၶိုၼ်းဢူဝ်ႈၼႆၵေႃႈ သမ်ႉၶိုၼ်း လွင်ႈၵႂႃႇ တူၵ်းၵႂႃႇတီႈ ၵေႃႈပဵၼ်ၶူင်းတႆး သတ်းတိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼႆႉ။ ၸိူင်ႉၼႆ ၵေႃႉမၢႆသၢမ်ၼႆႉ ၵေႃႉမၢႆသၢမ်ၼႆႉ ၶတ်းၸႂ်ႁဵတ်းၵၢၼ်တႃႇၼ ပဵၼ်ၽီပဵၼ်ၵူၼ်း ဢၼ်ၼႆႉၵေႃႈ ပႆႇလႆႈတမ်းၸႂ်။ ၵေႃႉမၢႆသီႇတႄႉ ၵေႃႉမၢႆသီႇၵႂႃႇတႄႉ ၵေႃႉမၢႆသီႇၵႂႃႇတႄႉ လႆႈတမ်းၸႂ်ႁဵတ်းသင်ၼႆ ႁၼ်ၽင်ႇတီႈ မုင်ႈႁၼ်ဝႆႉၽင်ႇမၼ်းဢေႃႈၼႆ။ ဢၼ်ၼၼ်ႉ ၵေႃႉၼႆႉလႄႈ မၼ်းလႆႈတမ်းၸႂ်ဝႃႈ ၵေႃႉမၢႆသီႇၼႆႉ ဢၼ်ပေႃးတိတ်းတႅၵ်ႈ ယၢမ်းလဵဝ်ၼႆႉၵေႃႈ ပဵၼ်ၵႂႃႇ ၸၼ်ႉတြႃး သေႃးတႃႇပၼ်ႇ ၼႃႇ ၼၼ်ႉ ယေႃးၵီႇၶဝ် ၸၢင်ႈတြႃး မီးၸၼ်ႉတြႃး ပေႃးၼႆၸိုင် ႁူႉႁၼ်ၼၼ်ႉၼႃႇ ႁဝ်းႁူႉႁၼ်သင်လႃႇ ႁူႉႁၼ်သၽေႃးတြႃး ဢၼ်ပဵၼ်သၽႃႇဝ ဢၼ်ပဵၼ်တႄႉမၼ်း ႁူႉႁၼ်သင်လႃႇ ႁူႉႁၼ်သၽေႃးတြႃး ဢၼိၸ်ႉၸ တုၵ်ႉၶ ဢၼတ်ႉတ လၵ်ႉၶၼႃႇသၢမ်ပႃး သၽေႃးတြႃးၼၼ်ႉၼႃႇ သၽေႃးတုၵ်ႉၶ ၸိူင်ႉၼႆ ႁဝ်းႁူႉဝႃႈ ဢဝ်ၺၢၼ်ႇႁဝ်းႁေႁူႉၼၼ်ႉၼႃႇၼေႃႈ။ ႁဝ်းႁူႉၼႆၵေႃႈ ႁဝ်းၵေႃႈၶတ်းၸႂ်ၵျၢင်ႉၵမ် ႁဝ်းႁူႉလူၺ်ႈ သၽေႃးတြႃးၼႂ်းတူဝ်ႁဝ်း သၽေႃးပဵၼ် သၽေႃးလု ဢၼ်ႁဝ်းၵျၢင်ႉ ဢဝ်ၺၢၼ်ႇႁေႁူႉၼႆၵေႃႈ ႁဝ်းၵေႃႈ ၵူႈဝၼ်းၵူႈဝၼ်းမႃးၼႆၵေႃႈ ႁဝ်းဢမ်ႇတူၺ်းလႄႈ ႁဝ်းသင်ႇၶျၢင်ႇ လွင်ႈၼႆႉလွင်ႈလဵဝ်လဵဝ်ၵူၺ်းၼႆ ႁဝ်းသင်ႇၶျၢင်ႇ လုၵ်ႉမႃး ၶၢဝ်းလႂ်ၼႆၵေႃႈ ပေႃးမီး ဢမ်ႇလူင်ဢမ်ႇလိုမ်းမၼ်း ႁဝ်းသင်ႇၶျၢင်ႇ ဝူၼ်ႉၶွပ်ႈထိုင်မၼ်းၼႆၵေႃႈ ၸိူဝ်းၼႆႉပွင်ႇဝႃႈ ႁဝ်းႁၼ်ၽင်ႇမႃးၼႆၵေႃႈ ႁဝ်းၶတ်းၸႂ် သိုၼ်ႇႁႂ်ႈၵႂႃႇၼႆ။ ဢၼ်ၼႆႉ ပဵၼ်ဝႃႈသင် ၸုလသေႃးတႃႇပၼ်ႇ မႁႃႇသေႃးတႃႇပၼ်ႇ ၸိူဝ်းၼႆႉ မၼ်းလႆႈမီးၵႂႃႇၼၼ်ႉၼႃႇၼေႃႈ။ မီးၵႂႃႇ ပွင်ႇဝႃႈ ၵႂၢမ်းၶၢမ်ႇတဵင်ႈၼၼ်ႉၼႃႇ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇၼႆႉ မီးၵႂႃႇသီႇဢၼ်ၼၼ်ႉၼႃႇၼေႃႈ။ ဢၼ်ၸိူဝ်းၼႆႉၼႆႉ ဢၼ်ႁဝ်းမႃးၵျၢင်ႉၵမ်ၸိူဝ်းၼႆႉ ပေႃးဝႃႈလႆႈ ဢဝ်တင်းလွင်ႈၵူၼ်းပုၵ်ႉၵူဝ်ႇ ၸဵတ်းမဵဝ်းၼႆႉ ႁဵတ်းဢဵၼ်ႁႅင်းၸႂ် ႁဵတ်းဢဵၼ်ႁႅင်းတြႃးၼႆၵေႃႈ ဢၼ်ၼႆႉၵေႃႈ မီးႁႅင်းၸႂ်ၵႂႃႇၼႆၵေႃႈ ဢဝ်ၶတ်းၸႂ်ၵႂႃႇၼႆၵေႃႈ ပဵၼ်ဢၼ်ၵမ်ႉဢၼ်ထွၵ်ႈမၼ်း ဢွင်ႈၸႂ်။ ဢၼ်ၼႆႉ ပုၵ်ႉၵူဝ်ႇၸဵတ်းမဵဝ်းၼႆႉၼႆႉ မၼ်းလီယိူင်ႈ မၼ်းလီဢဝ်တီႈ လီယိူင်ႈမၼ်းၼၼ်ႉၼႃႇၼေႃႈ။ ဝႃႈ ၵႃႇထႃႇမၼ်းၵေႃႈၼၼ်ႉၼႃႇ ဢိထ ၽိၵ်ႉၶဝေႇ ဢေႇၵိသေႃး ပုၵ်ႉၵလေႃး တၵေႇ ၼိမုၵ်ႉၵေႃး ၼိမုၵ်ႉၵေႃး ဝႃႈႁေႃးတိ။ တႄႇမိူဝ်ႈဝႃႈ ၸူမ်ၵႂႃႇယဝ်ႉၼၼ်ႉ မၼ်းၶိုၼ်းပွႆႇပွၵ်ႈဢဝ် ၼၼ်ႉၼႃႇၼေႃႈ ၵူၼ်းၵေႃႉၼၼ်ႉၼေႃႈ ဢမ်ႇပွႆႇပွၵ်ႈဢဝ်ၼေႃႈ။ ၵေႃႈမၢႆသွင်မႃး ဢုမုၸ်ႉၸိတွႃႇ ၼိမုၵ်ႉသတိ ဝႃႈ ဢုမုၸ်ႉၸိတွႃႇ ၼၼ်ႉၵေႃႈ တႄႇမိူဝ်ႈပေႃႇမႃးၼိုင်ႈပွၵ်ႈႁႄ ႁမ်ႉၶိုၼ်းၸူမ်ၵႂႃႇၼႃႇဝႃႈၼႃႇ။ ၵူၼ်းမၢႆသွင်ၼၼ်ႉၵေႃႈ တႄႇမိူဝ်ႈပေႃႇလႆႈပေႃႇမႃး ႁမ်ႉၶိုၼ်းၸူမ်ၵႂႃႇဝႃႈ။ ဢၼ်ၼၼ်ႉ ၶိုၼ်းလၢတ်ႈၵႂႃႇမိူဝ်ႈၵႆႈၼၼ်ႉၼႃႇၼေႃႈ။ ၵူၼ်းမၢႆသွင်ၼၼ်ႉ ယင်းပေႃႇလႆႈပေႃႇမႃး ႁမ်ႉၶိုၼ်းႁိုဝ် ၶိုၼ်းႁၢႆလၢႆၵႂႃႇ။ ဢၼ်ၼၼ်ႉၵေႃႈ မီးပဵၼ်တီႈလီယိူင်ႈၼေႃႈ။ ပေႃႇလႆႈပေႃႇမႃးၼိူဝ်ၼမ်ႉၼေႃႈ၊ ပေႃႇလႆႈပေႃႇမႃးၼိူဝ်ၼမ်ႉ ႁႂ်ႈမၼ်းၶိုၼ်းပၼ်ႁႅင်း ၸူဝ်ႈၸဝ်ႈၵဝ်ႇမၼ်း ႁႂ်ႈၶိုၼ်းၽူးဝႆႉ ပေႃႇဝႆႉၼိူဝ်ၼမ်ႉလႄႈ မၼ်းပၼ်ႁႅင်းဢေႃႈ။ မၼ်းၵေႃႈ လူင်တူဝ်လိုမ်းၵဵင်းၵေႃႈ ၶိုၼ်းၸူမ်လူင်းၵႂႃႇၼၼ်ႉၼေႃႈ။ ၵေႃႉမၢႆသွင်ၵေႃႈ ၶိုၼ်းၸူမ်လူင်းၵႂႃႇ။ ၵေႃႉမၢႆသၢမ်ၼႆႉ သမ်ႉဝႃႈ ဢိထ ၽိၵ်ႉၶဝေႇ ဢေႇၵိသေႃး ပုၵ်ႉၵလေႃး ဢုမုၸ်ႉၸိတွႃႇ ထိတေႃး ႁေႃးတိ ဝႃႈ။ ၼႆႉလႄႈ ၵူၼ်းၼႆႉ ဢုမုၸ်ႉၸိတွႃႇ ပေႃႇမႃးၼိူဝ်ၼမ်ႉႁႄ ထီႉတေႃႇ မၼ်းၶိုတ်းၸိုၼ်ႈၶတ်းၸႂ် ႁႂ်ႈတူဝ်မၼ်းၶိုၼ်းၽူးဝႆႉၼိူဝ်ၼမ်ႉ။ ၵေႃႈမၢႆသၢမ်ၼႆႉ ၶတ်းၸႂ် ႁႂ်ႈတူဝ်မၼ်းၵေႃႈၶိုၼ်းၽူးဝႆႉၼိူဝ်ၼမ်ႉ။ ပွင်ႇဝႃႈ မၼ်းၼႆႉ ၶူဝ်မိုဝ်းၵမ်လီ ပဵၼ်သုၼ်ႇမီးမႃးႁေ မႃးပဵၼ်ၵူၼ်းၼႆၵေႃႈ ၼင်ႇႁိုဝ်တေဢမ်ႇၽႅဝ်မိူင်းဢပႄႇၼၼ်ႉ ၶတ်းၸႂ်ႁဵတ်းသင်၊ ၶတ်းၸႂ်ႁဵတ်းၵၢၼ်တႃႇၼ ၶတ်းၸႂ်ႁဵတ်းၵၢၼ်သီႇလ ၶတ်းၸႂ်ႁဵတ်းၵၢၼ်ၽႃႇဝၼႃႇ။ ဢၼ်ၼႆႉၵေႃႈမၢႆသၢမ်၊ ၵေႃႈမၢႆသီႇ ဢၼ်ၼႆႉ ၵေႃႈမၢႆသီႇၶႃႈ။ ဣဒ ဘိက္ခဝေ ဧကိစ္စော ဢုမုဇ္ဇိတွႃႇ ဝိပတ်တတိ ဝိလေႃးကေတိ ဢုမုဇ္ဇိတွႃႇ ပေႃႇမႃးၼိူဝ်ၼမ်ႉႁေ ယွၼ်ႉပိူဝ်ႈဝႃႈ ပေႃႇဝႆႉယဝ်ႉလႄႈ ထႃႉတွႃႇ တီႈၼႂ်းၼမ်ႉ ႁႂ်ႈမၼ်းယူႇဝႆႉမၼ်ႈ ၼိူဝ်ၼမ်ႉၼၼ်ႉ မၼ်းၶတ်းၸႂ်ဝႆႉ မၼ်းၶတ်းၸႂ်ယဝ်ႉၼႆ မၼ်းလႆႈႁၼ်ၽင်ႇၼမ်ႉၼၼ်ႉၼေႃႈ။ ၼႆႉ လၢတ်ႈတီႈၵႅပ်ႈငႆႈ။ ၵမ်းၼႆႉ မၢႆႁႃႈမႃး ဣဒ ဘိက္ခဝေ ဧကိစ္စော ပုဂ္ဂလော ဢုမုဇ္ဇိတွႃႇ ပတ္တရတိ တိတရတိ ဢုမုဇ္ဇိတွႃႇ ပေႃႇမႃးမိူဝ်ႈၼိူဝ်ၼမ်ႉယဝ်ႉသေ ဝႃႈ ပရတ္တတိ ႁၼ်ၵုၼ်ႁၼ်ၽင်ႇသေဢမ်ႇၵႃး ဝႃႈ တီႈဢၼ်မီးၵုၼ်မီးၽင်ႇၼၼ်ႉ ၶတ်းၸႂ်လုၺ်းၵႂႃႇယူႇယဝ်ႉ။ ၵေႃႈမၢႆႁႃႈၼႆႉ ၶတ်းၸႂ်လုၺ်းၵႂႃႇ တီႈဢၼ်မီးၵုၼ်မီးၽင်ႇၼၼ်ႉ။ ၵေႃႈမၢႆႁူၵ်းၼႆႉသမ်ႉ ဢုမုဇ္ဇိတွႃႇ ပတိၵႃႇတပတေႃး ႁေႃးတိ ဢုမုဇ္ဇိတွႃႇ ယွၼ်ႉပိူဝ်ႈဝႃႈ ပေႃႇမႃးၼိူဝ်ၼမ်ႉယဝ်ႉလႄႈ ဝႃႈ ပတိၵႃႇတပတေႃးၼႆႉ ယွၼ်ႉပိူဝ်ႈဝႃႈ ႁၼ်ၽင်ႇႁၼ်ၵုၼ်ယဝ်ႉလႄႈ ၶတ်းၸႂ်လုၺ်းၵႂႃႇယူႇယဝ်ႉဝႃႈ။ ၶတ်းၸႂ်လုၺ်းၵႂႃႇတီႈလႂ်၊ ယွၼ်ႉပိူဝ်ႈဝႃႈ မၼ်းႁၼ်ၵုၼ်ႁၼ်ၽင်ႇႁေ ၶတ်းၸႂ်လုၺ်းၵႂႃႇ။ ၶတ်းၸႂ်လုၺ်းၵႂႃႇႁေၵေႃႈ မၼ်းၵေႃႈမီးတီႈယၢၼ်မၼ်ႈ မီးတီႈသုၵ်းလႆႈယဝ်ႉဝႃႈ။ မၼ်းၵေႃႈမီးတီႈသုၵ်း။ ၵမ်းၼႆႉ ၵေႃႈမၢႆၸဵတ်းၼႆႉသမ်ႉ တိၼ်ႇၼေႃး ႁေႃးတိ ပႃႇရိင်ႇၵတေႃး ထလေႇ တိဋ္ဌတိ ဗျမၼေႃး ဗျမၼေႃး ယွၼ်ႉပိူဝ်ႈဝႃႈ ၶၢမ်ႈပူၼ်ႉယဝ်ႉလႄႈ ပႃႇရိင်ႇၵတေႃး တီႈၼိူဝ်ၵုၼ်ၼၼ်ႉ ႁွတ်ႈၽႅဝ်လီငၢမ်းယဝ်ႉသေ ဗျမၼေႃး ၽူႈလီ ၵူၼ်းမျၢတ်ႈႁဝ်း ၵူၼ်းယိင်းၵူၼ်းၸၢႆးၶဝ် တိဋ္ဌတိ တိဋ္ဌတိ လႆႈယူႇငၢမ်းၶျၢမ်းသႃႇ မၼ်ႈၵိုမ်းယူႇယဝ်ႉ။ ဢၼ်ၼႆႉ ၼႂ်းၵႃႇထႃႇၽြႃးပဵၼ်ၸဝ်ႈႁေႃးဝႆႉ ဢုတၵုပမသုတ်ႈၼႆႉ ဢၼ်ၼႆႉ ဢဝ်မႃးသင်ႇသွၼ်ၼႄ ယေႃးၵီႇ ၶျိင်းၼၢႆးယိင်းၸၢႆးၶဝ် ၶိုၼ်းမႃးႁုပ်ႈတူၺ်း ၵႃႇထႃႇဢၼ်ဝႃႈမိူဝ်ႈၵႆႈၼၼ်ႉၼႆႉ ၵႃႇမိသၼ်ႇတေႃး ၼ ပတၼ်ႇတိ နိဗ္ဗာၼံ ၵႃမမန္တရေ တတွႃႇႁိ ဢတ္တၼေႃး သၼ်ႇတံ ၶိပမေႇဝ ဝိတေႃးတယေႇ ၼႆႉ။ ဢၼ်ႁဝ်းပၼ်ႇဝႆႉသမ်ႇသရႃႇယူႇၼႆႉ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈဢၼ်လႂ်သမ်ႉမႃးၵိတ်ႇၶွင်ႈႁႄႉၵင်ႈတၢင်းႁဝ်းလႃႇ ပေႃးဝႃႈၼႆၸိုင် ဢၼ်ပဵၼ် ၵႃႇမၵုင်ႇ ဢႃႇယုင်ႇငႃးပႃး ဢႃႇယုင်ႇၵႃႇမၵုင်ႇ ဢၼ်ဝႃႈၼႆႉ မီးတႃၼႆႉၵေႃႈ ႁဝ်းမီးတႃၼႆႉၼႃႇ၊ တႃၼႆႉပဵၼ်သင်၊ ပဵၼ်ရုပ်ႈႁၢင်ႈ ၼင်ႇၸႂ်ႈ ပဵၼ်သၢႆတႃ ၸႂ်ဢၼ်ႁၼ်ၵၼ်တၢင်းၼႃႈၼႆႉၼႃႇ ႁၼ်ၵေႃႈႁၼ်ရုပ်ႈၼႃႇ ဝႃႈႁၼ်ရုပ်ႈဢဝ်ၼႆ ႁဝ်း ပေႃးဢၼ်ၸိူၵ်ႈၼႆႉၵေႃႈ ႁဝ်းၸမ်တေၶႂ်ႈလႆႈ၊ ပေႃးၶႂ်ႈလႆႈ ၸမ်ပဵၼ်သင်၊ ပဵၼ်ၸႂ်လေႃးၽ၊ ပေႃးဢမ်ႇလႆႈ ၸမ်ပဵၼ်ၸႂ်တေႃးသ။ မၼ်းပဵၼ်လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသ ဢမ်ႇႁိူတ်ႇဢမ်ႇႁႅင်း။ ပေႃးႁၼ်ၵေႃႈ တီႈလုၵ်ႉတီႈတၢင်းတႃၵေႃႈ ဢႃႇယုင်ႇတႃ ပဵၼ်မႃးတၼ်ႇႁႃႇ၊ လုၵ်ႉတီႈ ငိၼ်း ငိၼ်းၼႃႇ မၢင်ပွၵ်ႈၵေႃႈ ႁဝ်းလႆႈငိၼ်းသဵင်၊ သဵင်ၼႆႉၵေႃႈ မၢင်ပွၵ်ႈၵေႃႈ လႆႈငိၼ်းလီ၊ ဢၼ်လီၵေႃႈတေမီး ဢၼ်လီၵေႃႈတေမီး။ ပေႃးဢၼ်လီၼႆၵေႃႈ ငိၼ်းယဝ်ႉ ၶႂ်ႈငိၼ်းထႅင်ႈ၊ ပေႃးဢၼ်လီၼႆၵေႃႈ ဢမ်ႇၶႂ်ႈငိၼ်း၊ ပေႃးဢိင်လူၺ်ႈၸႂ်ၸိူဝ်းၼႆႉ မၢင်ပွၵ်ႈၵေႃႈ တေပဵၼ်ၸႂ်တေႃးသ မၢင်ပွၵ်ႈၵေႃႈ တေပဵၼ်ၸႂ်ႁင် ၸႂ်မေႃးႁ ၸႂ်ဢမ်ႇထုၵ်ႇမႅၼ်ႈ ၸႂ်တေႃးသ ၸိူဝ်းၼႆႉ ၸၢင်ႈပဵၼ်။ ပေႃးဝႃႈတီႈသဵဝ်ႈၼႆႉ ၵွင်းၶူၼ်ၼင်ႁဝ်းၼႆႉၵေႃႈ မီးသဵဝ်ႈ၊ ၵွင်းၶွမ်ႈၼႆႉၵေႃႈ ႁဝ်းၵေႃႈ သူင်ႁႄ သူင်ၸိူၵ်ႈႁႄ လႄႈ ၸပ်းပႅၼ်ႈမၼ်းၼႆႉ ပေႃးဢမ်ႇၸိူၵ်ႈၼႆၵေႃႈ ဢၼ်ပဵၼ်သင် တေပဵၼ်တေႃးသ တေပဵၼ်တေႃးသ မေႃးႁ ၵေႃႈမၼ်း တေပဵၼ် လေႃးၽ တေႃးသ မေႃးႁ ဢၼ်ၼႆႉၼႆၵႂႃႇတိၵ်းတိၵ်း။ ဢၼ်ၼႆႉ လုၵ်ႉတီႈၶူဝ်းၶွင် ပႄႇၸႄးၵေႃႈ ၸိူင်ႉၼႆ မၢင်ပွၵ်ႈၵေႃႈ ၶူဝ်းၵဝ်ၶွင်ၵဝ် ႁဝ်းဢမ်ႇပွႆႇၽႃႇလႆႈ လုၵ်ႈၵဝ်လၢင်းၵဝ် ၸဝ်ႈဝႃႈၸိူင်ႉၼႆ ၶိူင်ႈၸႂ်ႉၶိူင်ႈတိုဝ်း ဢၼ်ႁဝ်းၸိူၵ်ႈၼႆႉၵေႃႈ ၸပ်းပႅတ်ႈဝႆႉၼႆ။ ဢၼ်ၼႆႉ လွင်ႈၸႂ်ၸပ်းၸႂ်ပဵၼ် ဢႃႇရုင်ႇၵႃႇမၵုၼ်ႇ ႁႃႈပႃးၸိူဝ်းၼႆႉ ၵိတ်ႇၶႂၢင်တၢင်းႁဝ်းဢေႃႈ။ ပေႃးၸိူင်ႉၼၼ် မၼ်းၵိတ်ႇၶႂၢင်တၢင်းႁဝ်းဢေႃႈ ၵေႃႈဢၼ်မႃးသပ်းလႅင်း တီႈတၢင်းပၼ် လၢတ်ႈပၼ် ႁႂ်ႈမၼ်းလႅင်းၵႂႃႇၼႆၵေႃႈ ဢမ်ႇမီး။ ပေႃးၼႆၵေႃႈ မိူဝ်ႈၵွၼ်ႇ ဢွၼ်တၢင်းၼႆႉ ႁဝ်းၵေႃႈ ႁဵတ်းၼႆပၼ်ဝႆႉ သမ်ႇသရႃႇမႃး ၸွင်ႇၸႂ်ႈ။ ႁဵတ်းၼႆပၼ်ဝႆႉမႃး ဝၼ်းမိူဝ်ႈၼႆႉ မိူၼ်ၼင်ႇၵူၼ်း ပုၵ်ႉၵူဝ်ႇၸိူဝ်းၵေႃႉၼႆႉ ႁဝ်းမႃးၽူးၼႃႇ ႁဝ်းမႃးၽူး ၸူဝ်ႈၵႅပ်ႉၸူဝ်ႈၵမ်း ၸူဝ်ႈသႃႇသၼႃႇ မုၼ်သူင်ၶမ်းၽြႃးပဵၼ်ၸဝ်ႈ တိုၵ်ႉမီးၼႃႇ။ ယဝ်ႉၸဝ်ႈ ႁဝ်းၵေႃႈ ၶႂ်ႈၶတ်းၸႂ်မႃး ႁႂ်ႈမီးပုၵ်ႉၵူဝ်ႇ ဢၼ်ၽိုတ်ႇပဵၼ်ပၢင်တြႃးၵေႃႈ မီးပုၵ်ႉၵူဝ်ႇ ဢၼ်သပ်းလႅင်းပၼ် လၢတ်ႈပၼ် ႁႂ်ႈပွင်ႇပွင်ႇလႅင်းလႅင်း သဵၼ်ႈတၢင်း ဢၼ်လူဝ်ႇၵႂႃႇလူဝ်ႇပႆၼၼ်ႉၼႆၵေႃႈ ႁဝ်းမႃးၵိူတ်ႇထူပ်းၺႃး သႃႇသၼႃႇပုၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ၸူဝ်ႈၵႅပ်ႉဢွၼ်ႇၵမ်းၼိုင်ႈ ပေႃးၸိူင်ႉၼႆၼႆ ၵူၺ်းသေၵေႃႈၼႆႉ ပေႃးလႆႈႁူႉလႆႈပွင်ႇ လႆႈၵျၢင်ႉလႆႈၵမ် ပွင်ႇၵႂႃႇ လႅင်းၵႂႃႇ ပေႃးၼႆၵေႃႈ မီးၵႃႈၶၼ်ၼႃႇ မီးၵႃႈၶၼ်ၼႃႇ မီးၵႃႈၶၼ် ႁဝ်းမေႃၵေႃႈ မေႃႁဵတ်းသၢင်ႈ ၼင်ႇႁိုဝ်တေဢမ်ႇၸူမ်ၵေႃႈ မေႃယူႇမေႃသဝ်း ၼင်ႇႁိုဝ်တေၽႅဝ်ၼိူဝ်ၵုၼ်ၼိူဝ်ၽင်ႇၵေႃႈ မီးပုၵ်ႉၵူဝ်ႇမႃးလၢတ်ႈဝႃႈ ၼေႃႈ တေလႆႈႁဵတ်းၼႆ တေလႆႈၵႂႃႇႁဵတ်းၼႆ တေလႆႈတီႇပႅတ်ႈၸိူင်ႉၼႆ တေလႆႈပၢၵ်ႈပႅတ်ႈၸိူင်ႉၼႆၼႆၵေႃႈ မီးၵူၼ်းမႃးလၢတ်ႈပၼ်ႁဝ်းယဝ်ႉ။ ၵမ်းၼႆႉ ပုၵ်ႉၵူဝ်ႇဢၼ်လၢတ်ႈပၼ်ၼႆႉ လၢတ်ႈပၼ်ယဝ်ႉ ပေႃးႁဝ်းဢမ်ႇၶတ်းၸႂ်သိုပ်ႇ ၶတ်းၸႂ်ၵႂႃႇ ၶတ်းၸႂ်လုၺ်းၵေႃႈ ၵုၼ်လူင် ၵုၼ်သိူဝ်းၼိပ်ႉပၢၼ်ႇ ဢၼ်ဝႃႈၼၼ်ႉ တွင်ႈတေၽႅဝ်လႆႈ ဢမ်ႇၽႅဝ်လႆႈၼေႃႈ။ ဝၼ်းမိူဝ်ႈၼႆႉ သြႃႇသမႃးၶဝ်ၸဝ်ႈ ဢွၼ်ၼၼ်ႉ ၶဝ်တင်းပၢင်တြႃး 10 ဝၼ်းၼႆႉ ႁေႃးယူႇၵူႈဝၼ်း ႁေႃးယူႇၵူႈၶမ်ႈၼႆၵေႃႈ မႃးပၢၵ်ႈၼႄ သဵၼ်ႈတၢင်း ၵမ်းလိုၼ်းသုတ်းတႄႉၵေႃႈ တၢင်ႇႁွတ်ႈၽဵဝ်ႈတီႈလႂ် တၢင်ႇႁွတ်ႈတီႈ ၵုၼ်သိူဝ်းၼိပ်ႉပၢၼ်ႇၼႃႇ။ ၼင်ႇႁိုဝ်ပေႃးတေႁွတ်ႈလႆႈတီႈၼၼ်ႈၼႆႉ ၵူႈၸဝ်ႈၵူႈပႃးၼႆႉၵေႃႈ မႃးႁေႃးမႃးလၢတ်ႈပၼ် ယေႃးၵီႇ ၸိူင်ႉၼႆ ယိူင်းၸၢႆးၶဝ်ၼႆႉၵေႃႈ ၼႆႉၵေႃႈ မီးလွင်ႈ မီးၵႃႈၶၼ် မီးလွင်ႈၸူမ်းသိူဝ်းတႄႉတႄႉ ၸွင်ႇၸႂ်ႈ။ ၵူၼ်းပေႃးလၢတ်ႈၼႆႉ လၢတ်ႈဢဝ်ၵူၼ်းႁေႃးလႆႈႁေႃးယူႇ ပေႃးႁဝ်းဢမ်ႇၵျၢင်ႉၵမ် ၶတ်းၸႂ်သိုပ်ႇ ၶတ်းဢွၵ်ႇဢဵၼ်ဢွၵ်ႇမၢၵ်ႇဢွၵ်ႇႁႅင်း ၶတ်းၸႂ်လုၺ်း ၶတ်းၸႂ်ၵႂႃႇ ပေႃးၼႆၸိုင် ၽေးၶဵၼ် ဢၼ်ဝႃႈမိူဝ်ႈၵႆႈ ၽေးငူး ၽေးငိူၵ်ႈ ၽေးပႃလူင် ၽေးတုမ်ႇမႆႉတုမ်ႇပုတ်း ထွင်ႈဢီးမႃး ႁဝ်းတေလႆႈၶၢမ်ႇ ၽေးတၢမ်ႇ လေႃးၵထၢမ်ႇ ၸိူဝ်းၼၼ်ႉၼႆႉ ဢၼ်ပေႃးႁဝ်းဢမ်ႇမေႃၵူဝ်ၽေးၵေႃႈ တႃႇတေပၢႆႈမၼ်းၼႆႉ ႁဝ်းဢမ်ႇမေႃပၢႆႈ ၸွင်ႇၸႂ်ႈ။ ဢေႃႈ ႁဝ်းလူဝ်ႇႁူႉဝႃႈ မၼ်းမီးၽေးဢေႃႈ၊ ၽေးသင်လႃႇ၊ ၽေးသြႃႇ ၽေးထဝ်ႈ ၽေးတၢႆ၊ ၽေးသြႃႇ တၢင်းထဝ်ႈ တၢင်းၸဵပ်း တၢင်းတၢႆ မီးဢမ်ႇမီးဢႃႈ။ ၽေးဢၼ်ၼႆႉ ၵႃႈၸိူဝ်းဝႃႈ ပေႃးဢမ်ႇပႆႇႁွတ်ႈၵုၼ်သိူဝ်းၼိပ်ႉပၢၼ်ႇၼၼ်ႉ တွင်ႈတေလွတ်ႈ။ ဢေႃႈ ၵေႃႈပဵၼ်တူဝ်ၸႂ် ပေႃးဝႃႈလႆႈၵေႃႈ ပဵၼ်တူဝ်ၸႂ်ၽီၵေႃႈ ဢမ်ႇလွတ်ႈတၢင်းတၢႆ ဢမ်ႇလွတ်ႈတၢင်းထဝ်ႈ တၢင်းၸဵပ်း တၢင်းတၢႆ တွင်ႈလွတ်ႈ။ မႃးပဵၼ်ၵူၼ်းၼႆၵေႃႈ ဢမ်ႇလွတ်ႈတၢင်း ၸႃႇတိ ၸႃႇတိ ပေႃးလႆႈၵေႃႈ ၸႃႇတိ သြႃႇ ပျႃႇထိ မရၼ ဢၼ်ၼႆႉ ၽေးၼႆႉၼႃႇ တွင်းလီၵႂႃႇၼႃႇ။ ပေႃးဝႃႈၸႃႇတိ ပေႃးၸႃႇတိၵေႃႈ မၼ်းၵိူတ်ႇယဝ်ႉၼႃႇ။ ပေႃးၵိူတ်ႇၵေႃႈ ထိုင်မိူဝ်ႈၵိူတ်ႇၼၼ်ႉ ၵိူတ်ႇႁႄ လွင်ႈဢဝ်ၵႃႈလႂ်လႃႇ လွင်ႈၵႂႃႇတီႈတၢႆၵူၺ်းၼႃႇ ၸွင်ႇၸႂ်ႈ။ တၢႆယဝ်ႉ ၶိုၼ်းၵႂႃႇၵိူတ်ႇထႅင်ႈၵေႃႈ ၶိုၼ်းလွင်ႈၵႂႃႇထႅင်ႈၵူၺ်းၼႃႇ။ လွင်ႈတိၵ်းတိၵ်း လွင်ႈတိၵ်းတိၵ်း ပေႃးဢမ်ႇမေႃလုၺ်း ၸွင်ႇၸႂ်ႈ။ ႁဝ်းတေလွင်ႈ ပွႆႇမၼ်းၶႂ်ႈလွင်ႈၵေႃႈ ၶႂ်ႈလွင်ႈဢႃႈ ပွႆႇလွင်ႈၵႂႃႇတိၵ်းတိၵ်းဢႃႈ ၸူမ်လွင်ႈ ၸူမ်ၽူႈ ၸူမ်မဵၼ် ၸူမ်ၽူႈ ၸူမ်မဵၼ် ၵႂႃႇတိၵ်းတိၵ်း လွင်ႈႁူဝ်တင်းသမ်ႇသရႃႇၼႆႉ မၼ်းၵႂၢင်ႈဢႃႈ မၼ်းယဝ်ႉ တူၺ်းဝႆႉၸႂ်ပေႃး ပေႃးၼႆၵေႃႈ ၽေးမၼ်းၵေႃႈ ၽေးလေႃးၵထၢမ်ႇၸိူဝ်းၼႆႉၵေႃႈ တေလႆႈၶၢမ်ႇယူႇ ၶပ်းၶပ်းတၢမ်းတၢမ်းဢႃႈ ၸွင်ႇၸႂ်ႈ။ ဢၼ်ၼႆႉ ထွၼ်လႆႈလူး ပေႃးဝႃႈလႆႈၸႃႇတိၼႆႉ မၼ်းမႃးၵိူတ်ႇဢႃႈ ပေႃးၵိူတ်ႇၵေႃႈ ႁဝ်းပေႃးလူဝ်ႇၵေႃႉယႂ်ႇ ဢၼ်ၼၼ်ႉ ၵေႃႉယႂ်ႇမႃးယဝ်ႉ ဢၼ်ထဝ်ႈမႃးယဝ်ႉၼႃႇ ၸွင်ႇၸႂ်ႈ။ ဢၼ်ႁဝ်းထွၵ်ႇၸိူင်ႉၼၼ် ႁဝ်းၶိုၼ်းထွၵ်ႇၵႂႃႇထႅင်ႈ ႁဝ်းၵေႃႈထွၵ်ႇၼၼ်ႉၼႃႇ ႁဝ်းထွၵ်ႇယင်း ၵႃႈတိုဝ်ႉ ပေႃးဢမ်ႇပႆႇႁၼ် သဵၼ်ႈတၢင်းၵုၼ်ၼိပ်ႉပၢၼ်ႇၼၼ်ႉၼႃႇ ယင်း ၶိုၼ်းလၢႆႈတိၵ်းတိၵ်းၵူၺ်းၼႃႇၼေႃႈ လၢႆႈၵႂႃႇပျွင်းၵႂႃႇတိၵ်းတိၵ်းၵူၺ်းၼႃႇ။ ၼင်ႇႁိုဝ်ပေႃးတေပူၼ်ႉလႆႈၽေး ပျႃႇထိ သရႃႇ ၼေႃႈ ၽေးၸႃႇတိ သရႃႇ ပျႃႇထိ မရၼၼၼ်ႉ ႁဝ်းတေၶတ်းၸႂ်ဝႄႈၼၼ်ႉၼႃႇၼေႃႈ။ ဢၼ်ႁဝ်းမႃးၽိုၵ်းၵၢၼ်တြႃးဝိပသ်သၼႃႇၼႆႉၵေႃႈ ၼင်ႇႁိုဝ်ပေႃးတေဝႄႈလႆႈ ပၢႆႈလႆႈ ပႄႇပၢၵ်ႈလႆႈ ၶဵၼ်လူင်ၸိူဝ်းၼႆႉ ၼေႃႈ။ ပေႃးဝႃႈႁဝ်းဝႄႈလႆႈၶဵၼ်ၸိူဝ်းၼႆႉယဝ်ႉၼႆၵေႃႈ ႁဝ်းၽႅဝ်ၵႂႃႇတီႈၵုၼ်သူးၼိပ်ႉပၢၼ်ႇယဝ်ႉၼႆၵေႃႈ ဢၼ်ၽေးဝႃႈ ၸႃႇတိ သရႃႇ တၢင်းထဝ်ႈ ပျႃႇထိ တၢင်းၸဵပ်း တၢင်းၶႆႈ တၢင်းၼၢဝ် မရၼ တၢင်းတၢႆၼႆႉၵေႃႈ ဢမ်ႇလႆႈထူပ်းဢဝ်။ ပေႃးၵေႃႈဢမ်ႇၸႂ်ႈၸိူင်ႉၼႆတႄႉ ပၼ်ႇဝႆႉတိၵ်းတိၵ်းၵေႃႈ ထူပ်းတိၵ်းတိၵ်းဢႃႈ ၸွင်ႇၸႂ်ႈ။ တၢင်းၼၼ်ႉ ႁဝ်း ပိတ်ႉၸုပၼ်ႇ ယၢမ်းလဵဝ်ၵေႃႈ လွင်ႈတိၵ်းတိၵ်းၵေႃႈၼႃႇ လုၵ်ႉတီႈ မိူဝ်ႈၵႆႈ လုၵ်ႉတီႈ 1 မူင်း တေႃႇထိုင် 2 မူင်းၵေႃႈ လွင်ႈဢွၵ်ႇမႃးတိၵ်းတိၵ်းၼႃႇ ၸွင်ႇၸႂ်ႈ။ လွင်ႈ ၽူႈယူႇ ၽူႈယူႇ လွင်ႈဢွၵ်ႇတိၵ်းတိၵ်းၵေႃႈၼႃႇ။ ပေႃးဝႃႈႁဝ်းမီးသတိၺၢၼ်ႇ ဝိပသ်သၼႃႇတႄႉၵေႃႈ ႁဝ်းႁၼ်ၽင်ႇမၼ်းဝႆႉ ႁဝ်းဢမ်ႇပၼ်ၽၢတ်ႇသၢႆတႃႁဝ်း ၸွင်ႇၸႂ်ႈ။ ဢမ်ႇပၼ်ၽၢတ်ႇသၢႆတႃႁဝ်း တူၺ်းမၼ်း တူၺ်းမၼ်းတိၵ်းတိၵ်း တူၺ်း ယိူင်းမၢႆၼၼ်ႉလီလီ လူဝ်ႇၵေႃႈလႅၼ်ႈၵႂႃႇၸူးမၼ်းတိၵ်းတိၵ်းဝႆႉ ၵႂႃႇတိၵ်းတိၵ်း ၵႂႃႇတိၵ်းတိၵ်း ဢၼ်တေၽႅဝ်ဝၼ်း ၸွင်ႇၸႂ်ႈ။ ႁၼ်ၼႆႉႁၼ်ဝႆႉယူႇ ဢမ်ႇတူၺ်းမၼ်းၵေႃႈ ဢမ်ႇႁၼ်မၼ်းၵေႃႈ ဢမ်ႇၶႂ်ႈတူၺ်းမၼ်းဢဝ်ၵေႃႈ ႁဵတ်းသင် မိူဝ်ႈသတိလူင်လူင်လုမ်းၸိူဝ်းၼၼ်ႉ ၸူမ်မၼ်းၼႃႇ၊ ၶႂ်ႈၸူမ်ၵေႃႈ ၸၢင်ႈၸူမ်၊ ၶႂ်ႈၸႅင်ႈၵေႃႈ ၸၢင်ႈၸႅင်ႈၼၼ်ႉၼႃႇ ၸွင်ႇၸႂ်ႈ။ ၼင်ႇႁိုဝ်တေဢမ်ႇပၼ်ၽၢတ်ႇသၢႆတႃၼၼ်ႉ ႁဝ်းတေတူၺ်းပၼ် မၼ်းလွင်ႈၵေႃႈပၼ် လွင်ႈၵေႃႈ ႁဝ်းၵေႃႈၶတ်းၸႂ်ၸိူၼ်ႇၵူႈ တူၺ်းမၼ်းဢဝ်ၼၼ်ႉၼႃႇ ဢမ်ႇပၼ်ၸူမ်ၼၼ်ႉၼႃႇ။ ပေႃးဢမ်ႇၶတ်းၸႂ်ၸိူၼ်ႇၼႆ ပေႃးၼႆလႄႈ ပေႃးသတိလိုမ်းဢိတ်းၵေႃႈ ႁဵတ်းသင် ၸူမ်လူင်းၵႂႃႇ ဝၼ်းၼမ်ၼႆႉ ႁဝ်းၸူမ်ငၢႆႈ ဢမ်ႇၸူမ်ငၢႆႈဢႃႈ။ ႁဝ်းၼေႃႈ ၵႂႃႇၼႂ်းသင်ႇသႃႇရၼႆႉၵေႃႈ ၸိူင်ႉၼႆယဝ်ႉ။ ပေႃးဢမ်ႇၶတ်းၸႂ်ႁဵတ်းၵၢၼ်လီ ၵုသူဝ်ႇပုၼ်ႉၼႆႉ ပဵၼ်ဢၵုသူဝ်ႇၼႆ ပွင်ႇဝႃႈ လိုမ်းသတိဢိတ်းၵေႃႈ မၼ်းပဵၼ်ဢၵုသူဝ်ႇၵႂႃႇၼႆၵေႃႈ ၸၢင်ႈၸူမ်လူင်းၵႂႃႇၵမ်းလဵဝ် ၸွင်ႇၸႂ်ႈ။ ဢၼ်ၼႆႉ ၵူႈဝၼ်းၵေႃႈ ႁဝ်းဝႃႈၼႃႇ ဝၼ်းၼိုင်ႈယဝ်ႉ ဝၼ်းၼိုင်ႈပူၼ်ႉၵႂႃႇ ဝႃႈႁႃႉ ဝႃႈႁႃႉ။ ၶိုၼ်းဝႃႈလႆႈလႄႈၼေႃႈ၊ ၶၢဝ်းၼိုင်ႈယဝ်ႉ ၶၢဝ်းၼိုင်ႈပူၼ်ႉၵႂႃႇ၊ သမ်ႇမႃႇၼႃႇ သမ်ႇပႃႇႁဵဝ်ႈၶုၼ်တၢႆ ဝၢင်းထႅင်ႈ သမ်ႇသေၵေႃႈလၢႆး ၵူႈယိင်းၸၢႆး သိုပ်ႇမႆႈၵျေႃႇသုတ်းသၢႆ ပေႃးၵုမ်ႇၵျေႃႇၸိုင် တေႁွတ်ႈထိုင် မိူင်းႁိုင်ငရၢႆးၽႆးဢၢႆ။ ပေႃးၵုမ်ႇၵျေႃႇၼၼ်ႉၼႃႇၼႃႇ။ ၶၢဝ်းၼိုင်ႈယဝ်ႉၶၢဝ်းၼိုင်ႈ၊ ဝၼ်းၼိုင်ႈယဝ်ႉဝၼ်းၼိုင်ႈ၊ လိူၼ်ယဝ်ႉလိူၼ်ၼိုင်ႈ၊ ပီၼိုင်ႈယဝ်ႉပီၼိုင်ႈၼႆၵေႃႈ လွင်ႈၵႂႃႇတိၵ်းတိၵ်း လွင်ႈၵႂႃႇၵႃႈလႂ်၊ လွင်ႈၵႂႃႇၸူးတၢင်းတၢႆတိၵ်းတိၵ်း၊ လွင်ႈၵႂႃႇၸူးတၢင်းထဝ်ႈတိၵ်းတိၵ်း။ ၼၼ်ႉၵေႃႈလႄႈ လုၵ်ႉတီႈပျႃႇ ၸႃႇတိ သရႃႇ ပျႃႇထိ မရၼ ဢၼ်ၼႆႉ လွင်ႈၼႆႉၼႆႉ တိၵ်းတိၵ်းဢႃႈ။ ၸွင်ႇမေႃယဝ်ႉ။ ပေႃးၶႂ်ႈႁူႉလၢႆးယဝ်ႉ လၢႆးဝၢႆးမၼ်းတႄႉၵေႃႈ ဢၼ်ႁဝ်းမႃးသွၼ်ၵၼ် ႁဵတ်းၵၢၼ်တြႃးဝိပသ်သၼႃႇၼႆႉၼႆၵေႃႈ ႁဝ်းသမ်ႉပဵၼ်ၵူၼ်းပုၵ်ႉၵူဝ်ႇၵေႃႉလႂ်ၼႆ ၶိုၼ်းဢဝ်ၵူၼ်းပုၵ်ႉၵူဝ်ႇၸိူဝ်းၵေႃႉၼႆႉ တႅပ်းတူၺ်း။ ဢၼ်လႂ်လႂ်ဝႃႈ ၽေႇသႃႇမိၼ်းပွႆးၵေႃႈ လႆႈဝႃႈၼႃႇၼေႃႈ။ ႁဝ်းပဵၼ်ၵူၼ်းၵေႃႉလႂ်ဢေႃႈၼႆ ယဝ်ႉၵေႃႈ ၼႂ်းၸဵတ်းၵေႃႉၼၼ်ႉ တႅပ်းတူၺ်းလႄႈၼႃႇၼေႃႈ။ ၵူဝ်ပဵၼ်ၵူၼ်းၵေႃႉမၢႆသီႇဢေႃႈ ၼႆ ၵေႃႉမၢႆႁႃႈၼႆ ၵေႃႉမၢႆႁူၵ်းၼႆ ၵေႃႉမၢႆၸဵတ်းၼႆ တႅၵ်ႈလႄႈ ဢမ်ႇတႅၵ်ႈလႄႈႁႃႉ။ ဢၼ်ၼၼ်ႉၵေႃႈ ပဵၼ်ၵူၼ်းၵေႃႉမၢႆၼိုင်ႈၼႆ တႅၵ်ႈလႄႈႁႃႉ။ ၵဝ်ၼႆႉ ပဵၼ်ၵူၼ်းၵေႃႉလႂ် ၵေႃႉမၢႆၼိုင်ႈယူႇ ၵဝ်လႆႈပေႃးၸူမ်လူင်းၵေႃႈ ဢမ်ႇၶိုၼ်းပုတ်းမႃးဢေႃႈ တႅၵ်ႈလႄႈ ဢမ်ႇတႅၵ်ႈလႄႈႁႃႉ။ ဢၼ်ၼၼ်ႉ မႆႉထတ်းၼၼ်ႉၼႃႇၼေႃႈ။ ၵဝ်ၼႆႉ ပဵၼ်ၵူၼ်းၵေႃႉမၢႆသွင်ယူႇၼႆၵေႃႈ မႃးတႅၵ်ႈလႄႈထႅင်ႈၼႃႇ။ ၵေႃႉမၢႆသွင်ၼႆႉ ႁႅင်း မၼ်းၸူမ်လူင်းၵႂႃႇ ၸူမ်လူင်းၵႂႃႇ ပွၵ်ႈ ၽုတ်းမႃးပွၵ်ႈၼႆႉ မၼ်းၶိုၼ်းၸူမ်လူင်းၵႂႃႇၼႃႇ။ ၵူၼ်းမၢႆသၢမ်တႄႉၵေႃႈ ပၼ်ၸူမ် ပၼ်ၽူးဝႆႉ ႁဵတ်းၼႆတိၵ်းတိၵ်းၼႃႇ။ ၵူၼ်းၵေႃႉမၢႆသီႇတႄႉ ႁၼ်ဢဝ်ႁေ ပေႃးပဵၼ်ၽင်ႇဢၼ်ႁဝ်းတူၺ်း ၽင်ႇၼမ်ႉတူႈမၼ်းၵေႃႈ ႁၼ်ၽင်ႇၼႆႉ ထၢင်ႇတႄႉပဵၼ်ၽင်ႇဢဝ်ၼၼ်ႉ ၵူၼ်းၼၼ်ႉ ပိူၼ်ႈတူၺ်း တူၺ်းယႃႉပေလူင်ၼႃႇ ႁဝ်းႁၼ်ၽင်ႇဝႆႉ ၸွင်ႇဝႃႈၵေႃႈ ပိူၼ်ႈၵေႃႈႁူႉၼႆႉ ႁဝ်းၵေႃႈလူဝ်ႇႁူႉၼႆႉၼႃႇ ႁဝ်းႁၼ်ၽင်ႇဝႆႉတႄႉၵေႃႈ လႆႈတမ်းၸႂ်ဢဝ် ၸွင်ႇၸႂ်ႈ။ ႁဝ်းပဵၼ်ၵူၼ်းၵေႃႉလႂ်ၼႆၼၼ်ႉၼႆႉ ၸဝ်ႈႁဝ်းမႃးသပ်းလႅင်း ႁဵတ်းပဵၼ်ထမ်ႇမတႃႇၼၼႆႉၼႃႇ။ ဢဝ်တင်းပုၵ်ႉၵူဝ်ႇ ၵူၼ်းလူၺ်ႈၼမ်ႉ ၸဵတ်းၵေႃႉၼႆႉသေ မႃးႁဵတ်းပဵၼ်ထမ်ႇမတႃႇၼၼႆႉၵေႃႈ ႁႂ်ႈပဵင်းပေႃးႁၢၼ်ႉၸႂ် တမ်ႈတီႈ ယေႃးၵီႇႁဝ်းၶဝ်သေ ၼႆၵေႃႈ ႁႂ်ႈလႆႈပဵၼ်ထမ်ႇမတႃႇၼ ၽွၼ်းလီတႃႇၼ ဢၼ်လႆႈႁဵတ်းသၢင်ႈ သီႇလတၢင်းလီ ၽႃႇဝၼႃႇတၢင်းလီ တင်းမူတ်းတင်းသဵင်ႈၼႆႉ ႁႂ်ႈၸႅၵ်ႇၽႄယဵင်ႇမႅင်ႇယိုၼ်ႈပၼ် သူၺ်ႇပီႈမဵဝ်းၼွင်ႉႁဝ်း ၸိူဝ်းဢၼ်လူႉႁၢႆသဵင်ႈမိူဝ်း ၸိူဝ်းဢၼ်ပႆႇပႃးပူၼ်ႉပႆႇပႃးလွတ်ႈ ၸိူဝ်းဢၼ်တိုၵ်ႉပၼ်ႇသုင်သၼ်ႇ ၼႂ်းလေႃးၵသင်ႇသႃႇရၼႆႉၼႆၵေႃႈ ႁႂ်ႈႁွတ်ႈထိုင်တီႈလီသေဢမ်ႇၵႃး ၸိူဝ်းႁဝ်းႁႃး သြႃႇတပႄး သြႃႇတၵႃႇ ယေႃးၵီႇ ၶျိၼ်းၼႃး ယိင်းၸၢႆး တင်းမူတ်းတင်းသဵင်ႈ ဢွၼ်ၵၼ်ႁဵတ်းၵၢၼ်တြႃးဝိပသ်သၼႃႇၼႆၵေႃႈ ႁႂ်ႈလႆႈဢွၼ်ၵၼ်ၸဵဝ်းႁူပ်ႉႁၼ် ၺႃးတြႃးထူး တြႃးမျၢတ်ႈ တြႃးၸႅတ်ႈ တြႃးမၢၼ်ႇ တြႃးဢၼ်ဢွၼ်ႁွတ်ႈၼိပ်ႉပၢၼ်ႇၼၼ်ႉ သိုပ်ႇပႆႁဵင်းမၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉ။